ႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ၽူႈၵွၼ်းႁူင်းႁဵၼ်းမၢင်တီႈ ယွၼ်းငိုၼ်းၵႃႈသွၼ်ႁဵၼ်းတီႈလုၵ်ႈႁဵၼ်း၊ ၵၢင်ႉၵႄႇပဢူဝ်း ႁၢမ်ႈၵူၼ်းဝၢၼ်ႈၼုင်ႈၵူၼ် သင်ပူၼ်ႉပႅၼ်တေမႂ်တၢမ်ႇငိုၼ်း၊ လုၵ်ႈယိင်းလူင်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းထႆး ၸၢမ်ပူႇၼွၼ်းၽေး၊ ပၢင်တိုၵ်းရတ်ႉသျႃး ယူႇၶရဵၼ်း ႁိုင်မႃးၶၢဝ်းတၢင်း 4 ပီပၢႆ ပႆႇႁၼ်ငဝ်းလၢႆးတႃႇၵိုတ်းတိုၵ်းၵၼ် ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ႁႅင်းၵၢၼ်ယၢၼ်မိူင်း လူဝ်ႇမေႃယူႇၸွမ်းငဝ်းလၢႆး ၶၢဝ်းထႆးမၵ်းမၼ်ႈ ဝၼ်းမွင်ၸႂ် ၸွမ်းၸဝ်ႈၸွမ်းၶုၼ် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ႁူဝ်လိူၼ်ၸုၼ်ႇၼႆႉ ႁွင်ႈၵၢၼ်ၾၢႆႇပၢႆးပိၺ်ႇၺႃႇတႆး သိုၵ်းမၢၼ်ႈယိုတ်းမိူင်း တႄႇပိုတ်ႇၶိုၼ်းႁူင်းႁဵၼ်း ၼႂ်းမိူင်းႁူမ်ႈတုမ်မၢၼ်ႈပတ်းပိုၼ်ႉ ဢိၵ်ႇပႃးၼႂ်းမိူင်းတႆး ၼႂ်းၼႃႈတီႈၶဝ်ၵုမ်းၵမ်ဝႆႉ။ ဝၢႆးပိုတ်ႇႁူင်းႁဵၼ်းမႃး တိုၵ်ႉလႆႈဝူင်ႈပၢႆ ၽူႈၵွၼ်းႁူင်းႁဵၼ်း ၵိင်ႇၽႄၸၼ်ႉၵၢင် တီႈဝၢၼ်ႈၼႃးၸၢမ် ၸႄႈဝဵင်းမိူင်းသူႈ တဵၵ်းႁႂ်ႈလုၵ်ႈႁဵၼ်း ၶဝ်ႈႁူမ်ႈသွၼ်လိၵ်ႈ ၼွၵ်ႈၶၢဝ်းယၢမ်းႁူင်းႁဵၼ်းသေ ယွၼ်းငိုၼ်းၼိုင်ႈၵေႃႉ 1 လိူၼ်လႂ် 20,000 ပျႃး။ ပေႃႈမႄႈလုၵ်ႈႁဵၼ်းမၢင်ၵေႃႉ ယွၼ်ႉဢမ်ႇပွင်ပဵၼ်လႆႈလႄႈ ၵႂႃႇယွၼ်းတွင်းပၢၼ်ႇသေတႃႉ ၽူႈၵွၼ်းႁူင်းႁဵၼ်းၼၼ်ႉ ဢမ်ႇၽွမ်ႉလႃးလႃး။ လွၵ်ႇငိုတ်ႈပႃးထႅင်ႈဝႃႈ ပေႃးဢမ်ႇမႃးႁဵၼ်းလိၵ်ႈၶၢဝ်းယၢမ်းလိူဝ်တီႈႁူင်းႁဵၼ်းၼႆၵေႃႈ တေဢမ်ႇလႆႈၵႂႃႇသွၼ်လိၵ်ႈတၢင်းၼွၵ်ႈ ၸိဝ်ႈသဵၼ်ႇ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ပေႃႈမႄႈလုၵ်ႈႁဵၼ်းၵေႃႉၼိုင်ႈတႄႉ ထိုင်တီႈလႆႈဢဝ်လုၵ်ႈဢွၼ်ႇ ဢွၵ်ႇႁူင်းႁဵၼ်းၶိုၼ်းၼႆ ၵူၼ်းပိုၼ်ႉတီႈဢၼ်လႆႈႁူႉႁၼ်ၸွမ်းလွင်ႈၼႆႉ လၢတ်ႈၼႄၼင်ႇၼႆ။ တီႈႁူင်းႁဵၼ်းဢၼ်လူင်ပွင်ၸိုင်ႈပိုတ်ႇဝႆႉၼၼ်ႉ မေႃသွၼ်မီးသုၼ်ႇႁွင်ႉလုၵ်ႈႁဵၼ်း သွၼ်ပၼ်လိၵ်ႈလၢႆး ၼွၵ်ႈၶၢဝ်းယၢမ်းသွၼ်ႁဵၼ်းယူႇသေတႃႉ ဢမ်ႇမီးသုၼ်ႇဢဝ်ငိုၼ်း ၵဵပ်းငိုၼ်း ယွၼ်းငိုၼ်းတီႈလုၵ်ႈႁဵၼ်းလႄႈ ပေႃႈမႄႈလုၵ်ႈႁဵၼ်းၶဝ်လႃးလႃး။ ၼႂ်းပၵ်းပိူင်ၾၢႆႇပၢႆးပိၺ်ႇၺႃႇၵေႃႈ မၵ်းမၼ်ႈဝႆႉပၼ်ယူႇၼႆ မေႃသွၼ်တီႈႁူင်းႁဵၼ်းၸၼ်ႉသုင်ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ႁူင်းႁဵၼ်းၵိင်ႇၽႄၸၼ်ႉၵၢင် ဝၢၼ်ႈၼႃးၸၢမ်ၼႆႉ မီးဝႆႉၼႂ်းၵႄႈဝဵင်းမိူင်းသူႈ တင်းဝၢၼ်ႈၼမ်ႉၵတ်ႉ။ လုၵ်ႈႁဵၼ်းတင်းသဵင်ႈမီးယူႇမွၵ်ႈ 130 ၵေႃႉ၊ မေႃသွၼ်သမ်ႉမီးဝႆႉမွၵ်ႈ 10 ၵေႃႉ၊ ၸၼ်ႉႁဵၼ်းလိၵ်ႈမီးတေႃႇထိုင်ၸၼ်ႉၵဝ်ႈ။ ႁွင်ႈၵၢၼ်ပၢႆးပိၺ်ႇၺႃႇတႆး သိုၵ်းမၢၼ်ႈယိုတ်းမိူင်းလႄႈ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ ၸဵမ်မိူဝ်ႈတႄႇႁပ်ႉလုၵ်ႈႁဵၼ်း တႃႇပီၵၢၼ်ႁဵၼ်း 2026 ၼႆႉ ၶူးသွၼ် မေႃသွၼ် ၽူႈႁဵတ်းၵၢၼ်တီႈႁွင်ႈၵၢၼ်လုမ်းပၢႆးပိၺ်ႇၺႃႇၸိူဝ်းၼႆႉ တေဢမ်ႇလႆႈၵဵပ်းငိုၼ်း ယွၼ်းငိုၼ်းတီႈလုၵ်ႈႁဵၼ်းလႄႈ ပေႃႈမႄႈလုၵ်ႈဢွၼ်ႇ။ ၵူၺ်းၵႃႈ တီႈႁူင်းႁဵၼ်းမၢင်တီႈၼႆႉ မီးလွင်ႈတဵၵ်းၶၢၼ်းၵဵပ်းငိုၼ်းတီႈလုၵ်ႈႁဵၼ်းလႄႈ ပေႃႈမႄႈလုၵ်ႈဢွၼ်ႇ။ လိူဝ်သေၼၼ်ႉၵေႃႈ ၶူဝ်းၼုင်ႈလုၵ်ႈႁဵၼ်း ၶိူင်ႈၸႂ်ႉၶူဝ်းတိုဝ်းၸိူဝ်းၼႆႉ ၵႃႈၶၼ်ပုင်ႈၶိုၼ်ႈမႃးႁႅင်းဝႆႉလႄႈ ႁဵတ်းႁႂ်ႈပေႃႈမႄႈလုၵ်ႈဢွၼ်ႇ ထူပ်းတၢင်းယၢပ်ႇၽိုတ်ႇယူႇလၢႆလၢႆလွင်ႈ။ တႃႇဢဝ်ႁူမ်ႇလူမ်ႈၼႂ်းဝၢၼ်ႈၼႆသေ သိုၵ်းမၢၼ်ႈႁူမ်ႈတင်း ပျီႇတူႉၸိတ်ႉ PNO ထႅမ်ႁႅင်းသိုၵ်းၶဝ်ႈၼႂ်းဝၢၼ်ႈၼမ်ႉၼဵင်ႈ ၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ၸႂ်ႉၵူၼ်းပိုၼ်ႉတီႈ သူင်ႇႁေႃၶဝ်ႈၽၵ်း 1 ဝၼ်းသၢမ်တႃႇ။ လိူဝ်ၼၼ်ႉ ၸႂ်ႉၵူၼ်းၼုမ်ႇပိုၼ်ႉတီႈ ပၼ်ႇပုတ်ႈၵၼ် ဢဝ်ႁူမ်ႇလူမ်ႈဝၢၼ်ႈပႃးထႅင်ႈဝႃႈၼႆ။ ၵူၼ်းဝၢၼ်ႈသွင်ပျွင်း၊ လူင်ပႅၼ်ႇ၊ ၵေႃမႆႉသၢင်း၊ ၼမ်ႉၼဵင်ႈ လႄႈ ဝၢၼ်ႈၼမ်ႉတူၵ်း ၸိူဝ်းၼႆႉ လႆႈႁုင်ၶဝ်ႈၽၵ်းသူင်ႇလဵင်ႉသေ ဢဝ်ႁူမ်ႇလူမ်ႈပၼ် ၸုမ်းပျီႇတူႉၸိတ်ႉၶဝ်။ 1 ဝၼ်းၼႆႉ ၵူၼ်းၸၢႆးႁႃႈၵေႃႉ လႆႈပႂ်ႉဢဝ်ႁူမ်ႇလူမ်ႈဝၢၼ်ႈ။ ၵူၼ်းၸၢႆးဢၼ်တူၵ်းပုၼ်ႈၽွၼ်း တေလႆႈပႂ်ႉဢဝ်ႁူမ်ႇလူမ်ႈဝၢၼ်ႈၼၼ်ႉ ထိုင်ဝၢၼ်ႈလႂ်ဝဵင်းလႂ်ၵေႃႈယဝ်ႉ တိုၼ်းတေလႆႈမႃးႁႃပုၼ်ႈၽွၼ်း ပႂ်ႉဢဝ်ႁူမ်ႇလူမ်ႈဝၢၼ်ႈ။ သင်ဢမ်ႇမႃးၸိုင် တေၺႃးယိုတ်းဢဝ်ႁိူၼ်းယေးၼႆ လွၵ်ႇငိုတ်ႈပႃးထႅင်ႈၼင်ႇၼႆ။ လွင်ႈၼႆႉ ႁိုင်မႃးၶၢဝ်းတၢင်းမွၵ်ႈ 1 ပီယဝ်ႉၼႆ ၵူၼ်းပိုၼ်ႉတီႈပၢင်လွင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ လိူဝ်ၼၼ်ႉ ပျီႇတူႉၸိတ်ႉပဢူဝ်း ၼွႆႇၶဝ်ဢၢင်ႈလၢႆဢၼ်သေ ၵဵပ်းၶွၼ်ႇၼပ်ႉႁူဝ်သႅၼ်ပျႃး ႁဵတ်းႁႂ်ႈၵူၼ်းပိုၼ်ႉတီႈ ယူႇယၢပ်ႇၵိၼ်းၸႂ်ဝႆႉဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸုမ်းႁဝ်းၶႃႈ ၶတ်းၸႂ်ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇ ပျီႇတူႉၸိတ်ႉ PNO ယူႇသေတႃႉ ၵပ်းသိုပ်ႇဢမ်ႇလႆႈ။ ၵၢင်ႉၵႄႇၽွင်းငမ်းဝၢၼ်ႈပဢူဝ်း ဢၼ်မီးတီႈပွတ်းဢွၵ်ႇ ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်းၼၼ်ႉ ဢွၵ်ႇပိူင်ႁၢမ်ႈၵူၼ်းဝၢၼ်ႈၼုင်ႈၵူၼ် သင်ပူၼ်ႉပႅၼ် တေၺႃးမႂ်တၢမ်ႇငိုၼ်းဝႃႈၼႆ။ ၵၢင်ႉၵႄႇၼႆႉ ၶေႃႈဢၢင်ႈဝႃႈ ၵူၼ်းပိုၼ်ႉတီႈ ၼုင်ႈၶူဝ်းၾိင်ႈထုင်းၸၢဝ်းၶိူဝ်းၼႆႉ ယွမ်းလူင်းၵႂႃႇႁႅင်း တုမ်ႉယွၼ်ႈထိုင်ၾိင်ႈငႄႈၾိင်ႈထုင်း။ ယွၼ်ႉၼၼ်လႄႈ ၸင်ႇလႆႈဢွၵ်ႇပိူင်ႁၢမ်ႈၵူၼ်းဝၢၼ်ႈၼုင်ႈၵူၼ်ဝႃႈၼႆ။ သင်ဢမ်ႇႁဵတ်းၸွမ်း တေမႂ်တၢမ်ႇငိုၼ်းယူႇမွၵ်ႈ 10,000 ထိုင် 50,000 ပျႃး။ သင်ဝႃႈမီးၶႅၵ်ႇလီပၢင်ၸႃႉမႃးၼႆၵေႃႈ တေဢမ်ႇလႆႈတၢင်းၵမ်ႉၸွႆႈၶဝ်ႈႁူမ်ႈ။ ၵၢင်ႉၵႄႇဝၢၼ်ႈ ဢွၵ်ႇပိူင်ႁႄႉႁၢမ်ႈဝႆႉၼင်ႇၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈ ၼၢင်းယိင်းၵေႃႉၼိုင်ႈတႄႉ ထၢတ်ႈသၢင်လၢတ်ႈဝႃႈ လွင်ႈႁႄႉႁၢမ်ႈတၢင်းယၢမ်ႈၼုင်ႈၵူၼ်ၼႆႉ မိူၼ်ၼင်ႇႁႄႉႁၢမ်ႈ လွင်ႈလွတ်ႈလႅဝ်းၵူၼ်းၼုမ်ႇ ဢၼ်ၶိုတ်းၵၢပ်ႈၶိုတ်းပၢၼ် တေယူႇယၢပ်ႇၵိၼ်းၸႂ်ၸွမ်းဝႃႈၼႆ။ ၸႄႈဝဵင်းသီႇသႅင်ႇၼႆႉ ပဵၼ်ၼႃႈတီႈ ပျီႇတူႉၸိတ်ႉပဢူဝ်း PNO ႁူမ်ႈတင်းသိုၵ်းမၢၼ်ႈယိုတ်းမိူင်းသေ ၽွင်းငမ်းဝႆႉ။ ၵၢင်ႉၵႄႇဝၢၼ်ႈၼႆႉၵေႃႈ ပဵၼ်ၵေႃႉဢၼ်ပျီႇတူႉၸိတ်ႉ လိူၵ်ႈတင်ႈပၼ်ပုၼ်ႈၽွၼ်းဝႆႉ။ ယွၼ်ႉၼၼ်လႄႈ လွင်ႈၶေႃႈႁႄႉႁၢမ်ႈလွင်ႈၼႆႉ ဢမ်ႇမီးၽႂ်ႁတ်းသၢၼ်ၶတ်းဝႃႈၼႆ။ ပူၼ်ႉမႃးဝၼ်းထီႉ 10 လိူၼ်ထူၼ်ႈ 6 ပီ 2026 ယၢမ်းၵၢင်ၼႂ် ယေးငိုၼ်းၵမ်ႇပေႃးသႃႇ မႃးပိုတ်ႇတီႈထုင်ႉပၢင်လႅင်းသႂ် ၸႄႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း ၽူႈႁပ်ႉပုၼ်ႈၽွၼ်းယႂ်ႇလူင် လၢႆၽၢႆႇလၢႆတၢင်း မႃးၶဝ်ႈႁူမ်ႈၸွမ်း ပျီႇတူႉၸိတ်ႉမၢၵ်ႇၵႅင်း ဢဝ်ႁူမ်ႇလူမ်ႈပၼ်ဝႃႈၼႆ။ တၢမ်တူဝ်ၼႃႇယၵ ယေးငိုၼ်းၵမ်ႇပေႃးသႃႇ ပၼ်ႇ ဢူးဢွင်ႇၵူဝ်ႇဝိၼ်း ၽူႈၼမ်းပျီႇတူႉၸိတ်ႉမၢၵ်ႇၵႅင်း ပၢင်လႅင်းသႂ် ၸဝ်ႈလႅင်းသႂ်ၵေႃႈ ၶဝ်ႈႁူမ်ႈပိုတ်ႇပၢင်ၵႂႃႇဝႃႈၼႆ။ ၼႂ်းပၢင်ပွႆးၼႆႉ တွၼ်ႈတႃႇပၢႆးပိၺ်ႇၺႃႇ လႄႈ ၵၢၼ်သႃႇသၼႃႇ ၼႂ်းပိုၼ်ႉတီႈသေ ယူႇတီႈၵမ်ႇပေႃးသႃႇ ပၼ်ႇ လူႇတၢၼ်းပၼ်ငိုၼ်း 720 သႅၼ်ပျႃးဝႃႈၼႆ။ ထုင်ႉပၢင်လႅင်းသႂ်ၼႆႉ မိူဝ်ႈဢွၼ်တၢင်းပဵၼ်ဝၢၼ်ႈၵူၺ်း ယၢမ်းလဵဝ် ၵူၼ်းၵိုၼ်းၶွၼ်ႈ ၵူၼ်းပၢႆႈၽေးသိုၵ်း ဢၼ်လုၵ်ႉတၢင်းမိူင်းတႆးပွတ်းႁွင်ႇ မႃးယူႇသဝ်းၼမ်။ ထုင်ႉပၢင်လႅင်းသႂ်ၼႆႉ ပဵၼ်ပိုၼ်ႉတီႈၸုမ်းယိပ်းၵွင်ႈၵၢင်ႇ ပျီႇတူႉၸိတ်ႉယူႇသဝ်း။ ယၢမ်းလဵဝ် ၸဝ်ႈၵၢၼ်ပၢႆးမၢၵ်ႈမီး ဢိၵ်ႇပႃးၵူၼ်းတၢင်ႇတီႈ မႃးၶဝ်ႈယူႇသဝ်းၼမ်မႃးတႄႉတႄႉ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပျီႇတူႉၸိတ်ႉမၢၵ်ႇၵႅင်း ပၢင်လႅင်းသႂ်ၼႆႉ ပဵၼ်ၸဝ်ႈလႅင်းသႂ် ဢွၼ်ႁူဝ်ၼမ်းဝႆႉ။ မိူဝ်ႈပီ 1996 ဝၢႆးတပ်ႉသိုၵ်းမိူင်းတႆး MTA ဝၢင်းၶိူင်ႈၼၼ်ႉ သွင်ၸုမ်းၼႆႉၵေႃႈမႃးၸွမ်း။ ဝၢႆးၼၼ်ႉ ယူႇတီႈတပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ပၼ်ပုၼ်ႈၽွၼ်းသေ ႁပ်ႉႁဵတ်းပျီႇတူႉၸိတ်ႉ ပၵ်းတပ်ႉယူႇသဝ်းမႃး ၼႂ်းထုင်ႉၼၼ်ႉ ႁၼ်တေႃႇထိုင်ယၢမ်းလဵဝ်ဝႃႈၼႆ။ လုၵ်ႈယိင်းလူင် ၸဝ်ႈမုၼ်ၼႄၶုၼ်ႁေႃၶမ်းမိူင်းထႆး ဢႃႇယု 48 ပီ ဢၼ်လိုမ်းတူဝ်မႃး ၶၢဝ်းတၢင်း 4 ပီၼၼ်ႉ ၸၢမ်ႇပုၼ်ႈၼွၼ်းၽေးၵႂႃႇ မိူဝ်ႈဝႃးဝၼ်းထီႉ 11 လိူၼ်ၸုၼ်ႇ ၶၢဝ်းယၢမ်းၵၢင်ၶမ်ႈ 7 မူင်းပၢႆ 48 မိၼိတ်ႉ တီႈႁူင်းယႃယဝ်ႉၼႆ ႁွင်ႈၵၢၼ်ၾၢႆႇပွင်ၶၢဝ်ႇႁေႃၶမ်း ပိုၼ်ၽၢဝ်ႇဢွၵ်ႇမႃး မိူဝ်ႈၼႆႉၵၢင်ၼႂ်ၸဝ်ႉၼင်ႇၼႆ။ ၸဝ်ႈယိင်းၼႆႉ ၸဵမ်မိူဝ်ႈဝၼ်းထီႉ 15 လိူၼ်ထူၼ်ႈ 12 ပီ 2022 ၽွင်းတိုၵ်ႉၽိုၵ်းပၼ်မႃမၼ်းၸဝ်ႈယူႇၼၼ်ႉ ၵိုင်ႉၵၢင်ႉလိုမ်းတူဝ်ၵႂႃႇ လူၺ်ႈတၢင်းပဵၼ်ႁူဝ်ၸႂ်သေ ဢမ်ႇၶိုၼ်းႁူႉတူဝ် တေႃႇထိုင်ပေႃးၼွၼ်းၽေးၵႂႃႇ မိူဝ်ႈဝႃးၵၢင်ၶမ်ႈ ၶၢဝ်းတၢင်း 4 ပီ။ ၶဝ်ယူတ်းယႃတူဝ်တီႈႁူင်းယႃလူင်ၸုလႃလူင်းၵွၼ်း။ ၾၢႆႇတၢင်းမေႃယႃ ၵႆႉပိုၼ်ၽၢဝ်ႇပၼ် ငဝ်းလၢႆးပၢႆးယူႇလီၸဝ်ႈယိင်း ပဵၼ်တၢင်းပဵၼ်ႁူဝ်ၸႂ်တဵၼ်ႈဢမ်ႇမၢၼ်ႇ ၸိူဝ်ႉမႅင်းၶဝ်ႈၼႂ်းသဵၼ်ႈလိူတ်ႈ တပ်းတႆဢမ်ႇႁဵတ်းၵၢၼ် ပဵၼ်ၸဵပ်းတီႈလမ်းသႆႈ ၸဵမ်ၸိူဝ်းၼႆႉ။ ၸဝ်ႈယိင်းၼႆႉ ပဵၼ်လုၵ်ႈယိင်းလူင် ၸဝ်ႈမုၼ်ၼႄၶုၼ်ႁေႃၶမ်းထႆး တူၼ်ထူၼ်ႈ 10 လႄႈ ၸဝ်ႈၼၢင်းသုမ်သဝရီး ပဵၼ်လၢၼ်ယိင်း ၸဝ်ႈမုၼ်ၼႄၶုၼ်ႁေႃၶမ်း တူၼ်ထူၼ်ႈ 9။ ၸဝ်ႈၼၢင်းႁေႃၶမ်းလူင် တူၼ်ထူၼ်ႈ 9 ဢၼ်ပဵၼ်ဢွၵ်ႇၸဝ်ႈမၼ်းၸဝ်ႈၼႆႉၵေႃႈ ၸင်ႇႁႃၸၢမ်ႇပုၼ်ႈၼွၼ်းၽေးၵႂႃႇ မိူဝ်ႈလိူၼ်ထူၼ်ႈ 10 ပီၵၢႆ ပီ 2025 ၼႆႉၵူၺ်း ယင်းပႆႇလႆႈလုမ်းလႃးၽဝ်ႇၶၢပ်ႈတူဝ်။ ၼႂ်းဝၼ်းထီႉ 11 လိူၼ်ၸုၼ်ႇ မိူဝ်ႈဝႃးၼႆႉ ငဝ်ႈငုၼ်းတပ်ႉသိုၵ်းမိူင်းဢီႇရၢၼ်း ပိုၼ်ၶၢဝ်ႇ ပိၵ်ႉဢိုတ်းပႅတ်ႈ သဵၼ်ႈတၢင်းၼမ်ႉႁေႃႇမုတ်ႉယဝ်ႉဝႃႈၼႆ။ သဵၼ်ႈတၢင်းၼမ်ႉၼႆႉ မီးၽေးတေႃႇႁိူဝ်းတၢင်ႇၵုၼ်ႇတင်း ႁိူဝ်းတၢင်ႇၼမ်ႉမၼ်းမဵၼ်။ ၽၢႆႇၼိုင်ႈၵေႃႈ ယွၼ်ႉဢမေႇရိၵၢၼ်ႇ ႁဵတ်းၽိတ်းပူၼ်ႉပႅၼ် ၶေႃႈတူၵ်းလူင်းၵိုတ်းတိုၵ်းၵၼ်လၢႆလၢႆၵမ်းလႄႈ ၸင်ႇလႆႈပိၵ်ႉဢိုတ်းပႅတ်ႈဝႃႈၼႆ။ ၵွပ်ႈၼၼ်လႄႈ ႁိူဝ်းၸိူဝ်းလတ်းၶၢမ်ႈၵႂႃႇမႃး ၼႂ်းသဵၼ်ႈတၢင်းၼမ်ႉၼၼ်ႉ ၸၢင်ႈတေပဵၼ်မႃး ပဝ်ႉမၢႆၵၢၼ်သိုၵ်းၼႆယဝ်ႉ။ ၸုမ်းယိပ်းၵွင်ႈၵၢင်လုၵ်ႉၽိုၼ်ႉ IRGC ၵေႃႈ လၢတ်ႈပၼ်ၾၢင်ႉဝႃႈ တေဢမ်ႇပၼ်ၶႂၢင်ႉၵိုတ်းႁိူဝ်း ၸွမ်းဢၢဝ်ႇပၢင်ႇလၢႆႇ ပႃႇသျၢၼ်ႇလႄႈ ဢူဝ်ႇမၢၼ်ႇ။ ႁိူဝ်းၸိူဝ်းၶတ်းၸႂ်သုတ်ႉၸမ်သဵၼ်ႈတၢင်းၼမ်ႉၼၼ်ႉ တေၼပ်ႉသွၼ်ႇပဵၼ်ၽူႈၶဵၼ်ဝႃႈၼႆ။ ဢီႇရၢၼ်းပိုၼ်ၶၢဝ်ႇဝႃႈ တေဢဝ်ၶၢဝ်းတၢင်းမိူင်းဢီႇရၢၼ်းတင်း ဢိတ်ႇသရေး ပဵၼ်ပၢင်တိုၵ်းၵၼ်မႃးၼႆႉ ၵူၼ်းၸိူဝ်းၸွမ်းႁိူဝ်း လူႉတၢႆၵႂႃႇ 54 ၵေႃႉ၊ ႁိူဝ်းၺႃးတိုၵ်းတေႃးလူႉၵွႆ 253 လမ်းဝႃႈၼႆ။ မိူဝ်ႈၼႂ်းႁၢင်လိူၼ်ၾႅပ်ႇဝႃႇရီႇၼႆႉၵေႃႈ ၵူၼ်းၸွမ်းႁိူဝ်း ၺႃးတီႉၺွပ်းပဵၼ်တူဝ်ယိူဝ်ႇ 28 ၵေႃႉ၊ ၼႂ်းၼၼ်ႉ တႃႇႁႃႈၵေႃႉ တိုၵ်ႉၺႃးၵုမ်းၶင်တူဝ်ဝႆႉ တေႃႇထိုင်ယၢမ်းလဵဝ်ဝႃႈၼႆ။ တႄႇၸဵမ်မိူဝ်ႈရတ်ႉသျႃး ပူၼ်ႉပႅၼ်ၶဝ်ႈတိုၵ်းယူႇၶရဵၼ်းမႃး တေႃႇထိုင်ၼႂ်းဝၼ်းထီႉ 12 လိူၼ်ၸုၼ်ႇ မိူဝ်ႈၼႆႉၼႆႉ ပၢင်တိုၵ်းႁိုင်မႃး ၶၢဝ်းတၢင်း 1569 ဝၼ်း 4 ပီပၢႆ ပဵၼ်ဢၼ်ႁိုင်လိူဝ်ပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းၼိုင်ႈ။ တေႃႇထိုင်ယၢမ်းလဵဝ်ၼႆႉၵေႃႈ ပႆႇႁၼ်ငဝ်းလၢႆးတႃႇၵိုတ်းတိုၵ်းၵၼ်။ ပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းၼိုင်ႈ 1914 1918 ၼၼ်ႉ ႁိုင်ၶၢဝ်းတၢင်း 1568 ဝၼ်း 4 ပီပၢႆ 3 လိူၼ်လႄႈ 14 ဝၼ်းၵူၺ်း။ မိူဝ်ႈပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းၼိုင်ႈၼၼ်ႉ ၵူၼ်းသိုၵ်းတူဝ်လုမ်ႈၾႃႉ ဢွၼ်ၵၼ်ၶဝ်ႈႁူမ်ႈတိုၵ်းသိုၵ်း။ ၵူၺ်းၵႃႈ ၼႂ်းပၢင်တိုၵ်းရတ်ႉသျႃး ယူႇၶရဵၼ်းၼႆႉတႄႉ ပိူင်လူင်မၼ်းပဵၼ်တပ်ႉသိုၵ်းသွင်မိူင်း တိုၵ်းတေႃးၵၼ်ၵူၺ်း။ ပၢင်တိုၵ်းတင်းသွင်ဢၼ်ၼႆႉ တေႃႉဢဝ်လွၵ်းလၢႆးပၢႆးၸၢင်ႈမႂ်ႇလႄႈ ၶိူင်ႈယိပ်းၵွင်ႈၵၢင်ႇမႂ်ႇ မႃးၸႂ်ႉတိုဝ်းၼႂ်းၼႃႈသိုၵ်းမိူၼ်ၵၼ်။ မိူဝ်ႈပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းၼိုင်ႈၼၼ်ႉတႄႉ ၸႂ်ႉတိုဝ်းၵႃးတႅင်ႉလႄႈ ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈလၢႆလၢႆသႅၼ်း။ ၼႂ်းပၢင်တိုၵ်းယူႇၶရဵၼ်းၼႆႉသမ်ႉ ၸႂ်ႉလွၵ်းလၢႆးပၢႆးၸၢင်ႈ ၶိူင်ႈတရူၼ်းမႃး။ မိူဝ်ႈပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းၼိုင်ႈၼၼ်ႉ ၵူၼ်းသိုၵ်းလူႉတၢႆၵႂႃႇယူႇ ၼႂ်းၵႄႈ 9 လၢၼ်ႉ ထိုင် 11 လၢၼ်ႉ။ ၼႂ်းပၢင်တိုၵ်းရတ်ႉသျႃး ယူႇၶရဵၼ်းၼႆႉတႄႉ သွင်ၾၢႆႇဢမ်ႇပိုၼ်ၽၢဝ်ႇဢွၵ်ႇသဵၼ်ႈမၢႆ ၵူၼ်းသိုၵ်းၸိူဝ်းလူႉတၢႆသေတႃႉ ၶၢတ်ႈလၢမ်းဝႆႉဝႃႈ တေမီးယူႇမွၵ်ႈ 500,000 ၵေႃႉၼႆဝႃႈၼႆ။ ပၢင်တိုၵ်းသိုၵ်းလုမ်ႈၾႃႉ ယဝ်ႉတူဝ်ႈၵႂႃႇ ၼႂ်းၶၢဝ်းတၢင်း 1568 ဝၼ်းၼႆသေတႃႉ ပၢင်တိုၵ်းရတ်ႉသျႃး ယူႇၶရဵၼ်းၼႆႉတႄႉ တေႃႇထိုင်ယၢမ်းလဵဝ်ၼႆႉ ပႆႇႁၼ်ငဝ်းလၢႆးတႃႇတေယဝ်ႉတူဝ်ႈ။ ၾၢႆႇလင်ပၢင်တိုၵ်းၼၼ်ႉ သွင်ၾၢႆႇမီးလွင်ႈဢုပ်ႇၵုမ် တႃႇဢဝ်ငမ်းယဵၼ်ၵိုတ်းတိုၵ်းၵၼ်ယူႇသေတႃႉၵေႃႈ ၵၢၼ်ဢုပ်ႇၵုမ်ငူပ်ႉငီႉၵၼ်ၼၼ်ႉ ၵႆႉလူႉၵွႆၵႂႃႇၶိုၼ်းဝႃႈၼႆ။ ၸုမ်းၸႃးၽႅၼ်ႉ ပဵၼ်ၽေးၶဵၼ်ယႂ်ႇလူင် တႃႇၸိူဝ်ႉၸၢတ်ႈၵူႈၸၢဝ်းၶိူဝ်း။ ယႃႇၵိူဝ်းလႆႈငိုၼ်းၼမ်၊ ယႃႇတႃႁၼ်ငိုၼ်းလႆႈလၢႆ၊ ယႃႇၶၢႆၼႃႈတႃသရေႇၸဝ်ႈၵဝ်ႇ။ ၽေးၶဵၼ်ဢၼ်ဢမ်ႇယၢမ်ႈႁူႉၼႃႈႁၼ်တႃၼၼ်ႉ ၵႆႉမေႃႁူၺ်းလႅၼ် ၵဝ်းလၢတ်ႈဝႃႈ ပေႃးသႂ်ႇငိုၼ်း 100,000 ၸၢင်ႈလႆႈၶိုၼ်း 1 လၢၼ်ႉ။ ပၢင်တေႃႇလွင်း လၢႆးလဵၼ်ႈၵဵမ်းၼိူဝ်ဢွၼ်ႊလၢႆႊ မီးၸေးလၢၵ်ႇလၢႆ။ ယႃႇဝူၼ်ႉၶၢႆၶူဝ်းၶွင်ႁိူၼ်းယေးသေ ယွမ်းလဵၼ်ႈ ၸၢင်ႈၵွတ်ႇႁဵၼ်း တုၵ်ႉၶသုမ်းတိုၼ်းလၢင်းၸွမ်းဢမ်ႇႁၢင်ႉ။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ႁႅင်းၵၢၼ်ယၢၼ်မိူင်း လူဝ်ႇမေႃယူႇၸွမ်းငဝ်းလၢႆး ၶၢဝ်းထႆးမၵ်းမၼ်ႈ ဝၼ်းမွင်ၸႂ် ၸွမ်းၸဝ်ႈၸွမ်းၶုၼ် ၼႆၼၼ်ႉၶႃႈဢေႃႈ။ လိူၼ်မေႇ ပီ 2026 ၼႆႉ လူင်ပွင်ၸိုင်ႈထႆး တိုၵ်ႉပိုၼ်ၽၢဝ်ႇ တႃႇၵႂၢတ်ႇလၢင်ႉႁႅင်းၵၢၼ် ဢၼ်ဢမ်ႇယူႇၸွမ်းပၵ်းပိူင်ၸိုင်ႈမိူင်း တႃႇၶၢဝ်းယၢဝ်းၶၢဝ်းပွတ်းၼႆသေ ၵူတ်ႇထတ်းတီႉၺွပ်းမႃးယူႇၶႃႈယဝ်ႉ။ ၵွၼ်ႇၼႃႈၼၼ်ႉၵေႃႈ လူင်ပွင်ၸိုင်ႈထႆး ပိုၼ်ၽၢဝ်ႇဝႆႉ ၶၢဝ်းယၢမ်းတၢမ်ႇၼွႆႉမွင်ၸႂ် ၸွမ်းၸဝ်ႈၼၢင်းလူင် တူၼ်ထူၼ်ႈၵဝ်ႈ ဢၼ်ၸၢမ်ႇပူႇၼွၼ်းၽေးၵႂႃႇ ၽွင်းႁၢင်ပီ ပီၵၢႆသေ ယင်းပႆႇလႆႈလုမ်းလႃးသၢင်းၵျူဝ်ႇ ၽဝ်ၶၢပ်ႈတူဝ်။ ၵမ်းၼႆႉသမ်ႉ မိူင်းထႆးမႃးမီးလွင်ႈတၢမ်ႇၼွႆႉမွင်ၸႂ်ထႅင်ႈ ယွၼ်ႉပိူဝ်ႈလုၵ်ႈယိင်းလူင် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တူၼ်ထူၼ်ႈ 10 လႆႈၸၢမ်ႇပူႇၼွၼ်းၽေးၵႂႃႇထႅင်ႈ။ ၵွပ်ႈၼႆလႄႈ ယူႇတီႈႁႅင်းၵၢၼ်ယၢၼ်မိူင်း တၵ်းလႆႈမေႃယူႇသဝ်း မေႃတူၺ်းငဝ်းလၢႆးသေ ႁဵတ်းၸွမ်းပၵ်းပိူင်ဝၢၼ်ႈမိူင်းပိူၼ်ႈ ၸင်ႇတေၸၢင်ႈလွတ်ႈၽေး။ သင်ဢမ်ႇမေႃတူၺ်းငဝ်းလၢႆး ဢမ်ႇမေႃယူႇၸွမ်းၵႃႇလတေႇသၸိုင် သၢင်ႈယူႇယၢပ်ႇ ၸၢင်ႈတုမ်ႉတိူဝ်ႉၼႂ်းၵၢၼ်ႁႃၵိၼ်လဵင်ႉတွင်ႉ။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းၸိုင်ႈထႆးၼႆႉ တိုၵ်ႉႁႃပိုၼ်ၽၢဝ်ႇယဝ်ႉၵႂႃႇ ဝၼ်းတမ်ႇၼွႆႉမွင်ၸႂ်ၸွမ်း ၸဝ်ႈၼၢင်းသိရိၵိတ်ႉ พระบรมราชินีนาถ พระบรมราชชนนีพันปีหลวง ၵေႃႉပဵၼ်မႄႈၸဝ်ႈၵျေးၸူး ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တူၼ်ထူၼ်ႈ 10 မိူင်းထႆးယၢမ်းလဵဝ်။ ပူၼ်ႉမႃးလၢႆလိူၼ်ၵူၺ်း ယၢမ်းလဵဝ် သမ်ႉမီးလွင်ႈမွင်ၸႂ်ၸွမ်း လုၵ်ႈယိင်းလူင် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး တူၼ်ထူၼ်ႈ 10 ၼႆထႅင်ႈ။ ၼႂ်းၶၢဝ်းယၢမ်းမိူင်းထႆး မီးလွင်ႈမွင်ၸႂ်ၸိူင်ႉၼႆ ႁႅင်းၵၢၼ်ယၢၼ်မိူင်းၵေႃႈ ၼင်ႇႁိုဝ်တေဢမ်ႇပဵၼ်ၵၢႆးႁူၵၢႆးတႃ ၸဝ်ႈၶွင်ဝၢၼ်ႈမိူင်းၼၼ်ႉ ထုၵ်ႇလီယူႇၸိူင်ႉႁိုဝ် ထုၵ်ႇလႆႈလဵပ်ႈႁဵၼ်းဝႆႉ။ သင်မီးငဝ်းလၢႆးၶိုၵ်ႉၶၵ်ႉ ၽွင်းထႆးပိုၼ်ၽၢဝ်ႇလွင်ႈတမ်ႇၼွႆႉမွင်ၸႂ်သေပိူင်ပိူင်ၸိုင် လူင်ပွင်ၸိုင်ႈထႆး ၵႆႉပိုၼ်ၽၢဝ်ႇႁဵတ်းၸွမ်းၼင်ႇၶေႃႈၸိူဝ်းၼႆႉ။ ၼိုင်ႈ၊ ဢွင်ႈတီႈၶႃႈႁၢပ်ႇၵၢၼ်ၶုၼ်ႁဵတ်းၵၢၼ်ၸိူဝ်းၼၼ်ႉ တေလႆႈလူတ်းတုင်းၸိူဝ်ႉၸၢတ်ႈထႆးလူင်းၶိုင်ႈသဝ်။ သွင်၊ ၶႃႈႁၢပ်ႇၵၢၼ်ၶုၼ် ႁႂ်ႈၼုင်ႈၶူဝ်းသီလမ် ႁိုဝ်ဢမ်ႇၼၼ် သီၶၢဝ်သေ ၼႄလွင်ႈတမ်ႇၼွႆႉမွင်ၸႂ်။ သၢမ်၊ တႃႇၵူၼ်းဝၢၼ်ႈၵူၼ်းမိူင်းသမ်ႉ ႁႂ်ႈၼုင်ႈပၼ်ၶူဝ်းလမ် ဢမ်ႇၼၼ် ၶူဝ်းသီသဝ်ႈ ဢၼ်ဢမ်ႇပေႃးၶွင်ႇပေႃးလႅင်ၼၼ်ႉ။ သီႇ၊ တေဢမ်ႇႁႂ်ႈၸတ်းပၢင်ၵိၼ်ၵျေႃႇ သဵင်ၼၼ်ႈပၼ်းဢူၼ် မိူၼ်ၼင်ႇ ႁၢၼ်ႉၵိၼ်ၵျေႃႇ၊ ၽပ်ႉ၊ ပႃး၊ ႁၢၼ်ႉႁွင်ႉၵႂၢမ်း KTV၊ ပႃးၸဵမ်ပွႆးလၢမ်း ၵူႈသႅၼ်းသႅၼ်း ၸိူဝ်းၼႆႉ။ ႁႂ်ႈၵိုတ်း ႁိုဝ်ဢမ်ႇၼၼ် လူတ်းယွမ်းလွင်ႈတူင်ႉၼိုင် ႁႂ်ႈမႅၼ်ႈၸွမ်းငဝ်းလၢႆးၼႆ ၸိူဝ်းၼႆႉ။ လွင်ႈၸိူဝ်းၼႆႉ ထႆးပိုၼ်ၽၢဝ်ႇၵေႃႈယဝ်ႉ ဢမ်ႇပိုၼ်ၽၢဝ်ႇၵေႃႈယဝ်ႉ ႁႅင်းၵၢၼ်ယၢၼ်မိူင်း ၸိူဝ်းႁွတ်ႈသူႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉယူႇၼႂ်းမိူင်းထႆးတႄႉ ႁႂ်ႈမေႃၾၢင်ႉႁူႉသေ ယူႇၸွမ်းငဝ်းလၢႆး ၸင်ႇတေဢမ်ႇတုမ်ႉတိူဝ်ႉၵူၼ်းႁိမ်းႁွမ်း ၸင်ႇၸၢင်ႈယူႇငၢႆႈလူမ်ၸႂ်။ ၼၢင်းမူႇၶၢဝ်ၼူၼ်း ၽူႈၸတ်းလၢႆးၵၢၼ်ၽႃႇသႃႇတႆး ၼႂ်းႁူင်းပႆႇသဵင် သဝထ ၵဵင်းမႂ်ႇ ၸိုင်ႈထႆး လၢတ်ႈပၼ်ၾၢင်ႉဝႆႉၼင်ႇၼႆ။ လွင်ႈၼႂ်းလူင်ၵေႃႈ ပဵၼ်လွင်ႈၼႂ်းလူင်ၵူၺ်းၶႃႈ။ ႁဝ်းၶႃႈ ထုၵ်ႇလႆႈဝၢင်းတူဝ်ၸိူင်ႉႁိုဝ်ႁႃႉ၊ ႁဝ်းထုၵ်ႇလီလႆႈႁဵတ်းၸိူင်ႉႁိုဝ်ၶႃႈ၊ ဝၢၼ်ႈၵူၼ်းမိူင်းတေႁဵတ်းႁိုဝ်ၼႆ ပိူၼ်ႈတိုၵ်ႉပၢင်ၵုမ်ၵၼ်ပႆႇယဝ်ႉလီၶႃႈ။ ဢၼ်ထီႉၼိုင်ႈၵေႃႈ ပိူၼ်ႈၵေႃႈႁႂ်ႈပူတ်းၸွမ်ပိဝ်လူင်းၵိုင်ႇသဝ်ၼၼ်ႉၼႃႇၼေႃႈ တီႈထမ်ႇၼဵပ်ႇရတ်ႉထပၢၼ်း။ ယဝ်ႉၵေႃႈ ၵူၼ်းၸၢႆးၵေႃႈ ႁႂ်ႈသႂ်ႇၶူဝ်းသီလမ်ယဵၼ်ငႄႈ၊ ၽူႈယိင်းၵေႃႈ သႂ်ႇၶူဝ်းလမ်ယဵၼ်ငႄႈၼၼ်ႉၼႃႇ။ လုၵ်ႈယိင်းလူင် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး တူၼ်ထူၼ်ႈ 10 ဢၼ်ၸၢမ်ႇပူႈၼွၼ်းၽေးၵႂႃႇၼႆႉ ၸိုဝ်ႈၸဝ်ႈယိင်း พัชรกิติยาภา นเรนทิรา ทิพยวดี กรมหลวงรัชสารินี สิริพัฒน์มหาวัชรธิดา ၵူၼ်းမိူင်းထႆး ဢွၼ်ၵၼ်ႁွင်ႉလူၺ်ႈႁၵ်ႉလႄႈ ၼပ်ႉယမ်ဝႃႈ ၽြႃးဢူင်ႇၽႃႇ။ ၸဝ်ႈယိင်းလႆႈၼွၼ်းၽေးၵႂႃႇ ၼႂ်းဝၼ်းထီႉ 11 လိူၼ်ထူၼ်ႈ 6 ပီ 2026 ယၢမ်းၵၢင်ၶမ်ႈ 7 မူင်း 48 မိၼိတ်ႉ တီႈႁူင်းယႃ จุฬาลงกรณ์สภากาชาดไทย ၽွင်းဢႃႇယုထူၼ်ႈထိုင် 48 ပီ။ ဢိင်ၼိူဝ်တၢင်းပဵၼ်လၢႆသႅၼ်းသေ ႁဵတ်းႁႂ်ႈတုမ်ႉတိူဝ်ႉၶိူင်ႈၼႂ်းတူဝ်ၸဝ်ႈယိင်း လၢႆၸိူဝ်ႉလၢႆပိူင် ထိုင်တီႈလိုမ်းတူဝ်မႃး ၶၢဝ်းတၢင်း 4 ပီၼႆ ႁွင်ႈၵၢၼ်ၾၢႆႇပွင်ၶၢဝ်ႇႁေႃၶမ်း ပိုၼ်ၽၢဝ်ႇဝႆႉ။ ၸဝ်ႈယိင်းၼႆႉ ၸဵမ်မိူဝ်ႈဝၼ်းထီႉ 15 လိူၼ်ထူၼ်ႈ 12 ပီ 2022 ၽွင်းတိုၵ်ႉၽိုၵ်းပၼ်မႃလၵ်းလႅမ်မၼ်းၸဝ်ႈယူႇၼၼ်ႉ ၵိုင်ႉၵၢင်ႉလိုမ်းတူဝ်ၵႂႃႇ လူၺ်ႈတၢင်းပဵၼ်ႁူဝ်ၸႂ်သေ ဢမ်ႇၶိုၼ်းႁူႉတူဝ် တေႃႇထိုင်ပေႃးၼွၼ်းၽေးၵႂႃႇ ဝၼ်းထီႉ 11 လိူၼ်ထူၼ်ႈ 6 ပီ 2026 တႃႇၶၢဝ်းတၢင်း 4 ပီ။ ၶဝ်ႈယိူတ်ႈယႃတူဝ် တီႈႁူင်းယႃလူင် จุฬาลงกรณ์ ၾၢႆႇတၢင်းမေႃယႃ ၵႆႉပိုၼ်ၽၢဝ်ႇပၼ် ငဝ်းလၢႆးပၢႆးယူႇလီၸဝ်ႈယိင်း ပဵၼ်တၢင်းပဵၼ်ႁူဝ်ၸႂ်တဵၼ်ႈဢမ်ႇမၢၼ်ႇ ၸိူဝ်ႉမႅင်းၶဝ်ႈၼႂ်းသဵၼ်ႈလိူတ်ႈ တပ်းတႂ်ဢမ်ႇႁဵတ်းၵၢၼ် ပဵၼ်ၸဵပ်းတီႈလမ်းသႆႈယႂ်ႇ ၸဵမ်ၸိူဝ်းၼႆႉ။ ၸဝ်ႈယိင်းၼႆႉ ပဵၼ်လုၵ်ႈယိင်းလူင် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး တူၼ်ထူၼ်ႈ 10 လႄႈ ၸဝ်ႈၼၢင်းသူမ်သဝရီး ပဵၼ်လၢၼ်ယိင်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တူၼ်ထူၼ်ႈ 9။ ၸဝ်ႈၼၢင်းႁေႃၶမ်းလူင် တူၼ်ထူၼ်ႈ 9 ဢၼ်ပဵၼ်ဢွၵ်ႇၸဝ်ႈမၼ်းၸဝ်ႈၵေႃႈ ၸင်ႇႁႃၸၢမ်ႇပူႈၼွၼ်းၽေးၵႂႃႇ မိူဝ်ႈလိူၼ်ထူၼ်ႈ 10 ပီၵၢႆ 2025 ၼႆႉၵူၺ်း ယင်းပႆႇလႆႈလုမ်းလႃးၽဝ်ၶၢပ်ႈတူဝ်။ ၸဝ်ႈယိင်း พัชรกิติยาภา นเรนทิรา ၼႆႉ ၸိုဝ်ႈလိုဝ်းၼႂ်းၸၼ်ႉၸဝ်ႈၸၼ်ႉၶုၼ်ၵေႃႉၼိုင်ႈ။ မၼ်းၼၢင်းယၢမ်ႈတူင်ႉၼိုင် ၼႂ်းတွၼ်ႈၾၢႆႇပၵ်းပိူင် ၵၢၼ်ၵပ်းသိုပ်ႇၵပ်းသၢၼ် မိူင်းတေႃႇမိူင်း ၸိူဝ်းၼႆႉ။ မၼ်းၼၢင်းယၢမ်ႈႁၢပ်ႇၵၢၼ် ပဵၼ်ၽွင်းတၢင်မိူင်းထႆး တီႈမိူင်းဢေႃးသတြေးလီးယႃး။ လိူဝ်ၼၼ်ႉ ယၢမ်ႈႁူမ်ႈတူင်ႉၼိုင်ၸွမ်း ၸုမ်းၸၢတ်ႈၸိုင်ႈလုမ်ႈၾႃႉလႄႈ တူင်ႉၼိုင်တႃႇသုၼ်ႇလႆႈၼၢင်းယိင်း ပႃးၸဵမ်ၵူၼ်းတူၵ်းၶွၵ်ႈ ၸိူဝ်းၼႆႉလူးၵွၼ်ႇ ဝႃႈၼႆ။ ယၢမ်းလဵဝ် မႅၼ်ႈၽွင်းလူင်ပွင်ၸိုင်ႈထႆး ၸုမ်းၸိူဝ်းၵဵဝ်ႇၶွင်ႈၼႂ်းဝၢင်းႁေႃၶမ်း တိုၵ်ႉၸတ်းပၢင်ၵုမ်ၶိုၵ်ႉၶၵ်ႉ တႃႇႁၢင်ႈႁႅၼ်းပၢင်ၸႃႇပၼႃႉ ၸဝ်ႈယိင်း พัชรกิติยาภา တေဝႆႉၶၢပ်ႈတူဝ် ႁိုင်ထိုင်လၢႆဝၼ်း တေၸတ်းၸိူင်ႉႁိုဝ်ၼႆ ၸိူဝ်းၼႆႉ။ ဝၢႆးဝၼ်းမိူဝ်ႈၼႆႉတႄႉ လူင်ပွင်ၸိုင်ႈထႆး ပိုၼ်ၽၢဝ်ႇထႅင်ႈၵမ်းၼိုင်ႈဝႃႈ ဝၼ်းထီႉ 13 လိူၼ်ထူၼ်ႈ 6 ပီ 2026 မိူဝ်ႈၽုၵ်ႈဝၼ်းသဝ်ၼႆႉ ၶၢဝ်းယၢမ်း 8 မူင်းၶိုင်ႈ တေႃႇထိုင်ၵၢင်ဝၼ်း 12 မူင်း တေပၼ်ႁႂ်ႈၵူၼ်းမိူင်း ၶဝ်ႈၼပ်ႉယမ်ဝႆႈသႃၶၢပ်ႈတူဝ်ၸဝ်ႈယိင်း တီႈၼႂ်းဝၢင်းႁေႃၶမ်း ศาลาสหไทยสมาคม พระบรมมหาราชวัง ဝႃႈၼႆ။ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ယိၼ်းသေလၢႆမွင်ၸႂ်ၸွမ်းတႄႉတႄႉယူႇၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်းယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၼႃႇ ၼူၵ်ႇၼႃႈတိုဝ်ႉတၼ် မိၼ်းဢွင်ႇလႅင်ႇၼႃႇၼႃႇ။ ယွၼ်ႉဝႃႈၼႆ ပိင်ႇၺႃႇမၼ်းၵေႃႈ မေႃၵႂၢမ်းမၢၼ်ႈၵေႃႈလႆႈ မိၼ်းဢွင်ႇလႅင်ႇ ၸၼ်ႉလိၵ်ႈၸၼ်ႉလၢႆးၵေႃႈ ဢမ်ႇၸႂ်ႈမဵဝ်းၶႃႈလူး ၼႃႇ။ ပိူဝ်ႈမေႃၵႂၢမ်းမၢၼ်ႈၼႆ လီဝၢၼ်ႈတႂ်ႈမိူင်းၼိူဝ်ၵေႃႈ ၵႂႃႇတီႈၶိုၼ်ႈယႂ်ႇလၢႆလၢႆ မၼ်းၵႂႃႇဝႃႈတီႈၼႂ်းဝၢၼ်ႈၼွၵ်ႈ ႁႂ်ႈပိူၼ်ႈပူၵ်းပွင်ၸိူင်ႉႁိုဝ် ၼႂ်းဝဵင်းပိူၼ်ႈပူၵ်းပွင်ၸိူင်ႉႁိုဝ် မၼ်းၵႂႃႇ မိၼ်းဢွင်ႇလႅင်ႇ။ ပိူၼ်ႈမႃးၵုင်း ပိူၼ်ႈမႃးမိူင်းထႆးၼႆၵေႃႈ ၶီႇၶိူင်ႈမိၼ်ဢဝ်မႃးလူင်းၼႂ်းၵုင်းထဵပ်ႈၼႆ မႃးလူင်းသုဝၼ်ႇၼၽုမ်းၼႆ မႃးလူင်းတွၼ်ႈမိူင်းၼႆ ၵမ်းၵေႃႈ လူင်ပွင်ၸိုင်ႈထႆးၶဝ် သူင်ႇၵႃးၶႅမ်ႉၶႅမ်ႉမႃးႁပ်ႉ ဝၼ်းၵႃးႁႄႉမၢၵ်ႇၵွင်ႈၼၼ်ႉၼႃႇ မႃးႁပ်ႉၵႂႃႇ ၵိၼ်ၶဝ်ႈလီၽၵ်းဝၢၼ်ၼႆ ၼွၼ်းႁူင်းလိုဝ်ႈသဝ်းႁႃလၢဝ်ၼၼ်ႉၼႃႇ။ မၼ်းၼႆႉႁူႉလွင်ႈသင် မၼ်းလႆႈၵႂႃႇတူၺ်းၶဝ်လူး ႁႅင်းၵၢၼ်ယၢၼ်မိူင်း မႃးႁဵတ်းၵၢၼ်ၼႂ်းမိူင်းထႆးၼႆႉ ပဵၼ်ၸိူင်ႉႁိုဝ် ၵႂႃႇတူၺ်းၶဝ် ဢဵၼ်းလူလၢႆးယူႇလၢႆးၵိၼ်ၶဝ် မီးၶႃႈလႄႈ။ ဢွင်ႇသၢၼ်းသူႉၵျီႇၼႆႉ မီးဢႃႈၼေႃႈ၊ ဢွင်ႇသၢၼ်းသူႉၵျီႇၼႆႉ မႃးတီႈလႂ် တီႈၵူၼ်းမိူင်းမၢၼ်ႈၼမ်လိူဝ်ပိူၼ်ႈ သမုတ်ႉသႃၶွၼ်းၼႆႉ ပၢင်းပေႃးၼႆႉ မၼ်းၵႂႃႇဢဝ် ၵဵင်းမႆႇၼႆႉ မၼ်းၵႂႃႇ ဢွင်ႇသၢၼ်းသူႉၵျီႇၼႆႉ ၶႂ်ႈထူဝ်းဝႃႈ ၵူၼ်းမိူင်းမၢၼ်ႈ မိူင်းႁူမ်ႈတုမ်တူႉၼႆႉ မႃးယူႇမိူင်းပိူၼ်ႈၼႆႉ ပဵၼ်ၸိူင်ႉႁိုဝ်ၼႆ မၼ်းၵႂႃႇတူၺ်းၸိူင်ႉၼၼ်။ ဢၢႆႈမိၼ်းဢွင်ႇလႅင်ႇ ဢၢႆႈတိုဝ်ႉဢၢႆႈတၼ် ဢၢႆႈသူၼ်တိၼ်ၼႆႉ မၼ်းဢမ်ႇၸႂ်ႈၵႂႃႇပွၵ်ႈၶႃႈလူး ဝႃႈၵူၼ်းမိူင်းႁဝ်း ၶႂ်ႈပဵၼ်သင်ပဵၼ်ၼေႃႈ ၼႃႇ။ ဝၢၼ်ႈၼွၵ်ႈၼႃႈပၢင်ႇၵေႃႈ မၼ်းဢမ်ႇၵႂႃႇပွၵ်ႈ မၼ်းၵႂႃႇၵေႃႈ ၵႂႃႇဝဵင်းယႂ်ႇဝဵင်းလူင် ၵႂႃႇတွင်ႇၵျီး ပေႃးသႂ်ႇၶႅပ်းတိၼ်မၼ်း တိုၵ်ႉတိုၵ်ႉလူင်းၶိူင်ႈမိၼ်မႃးၵေႃႈ ၶိုၼ်းသႂ်ႇၶႅပ်းသွၵ်ႈတိၼ်မၼ်း ၼိုင်ႈၼိုင်ႈမိူဝ်းၶိုၼ်းၼႆ ၼေႇပျီႇတေႃႇ ယၢင်ႇၵုင်ႇမၼ်းၼႆႉယဝ်ႉဢႃႈ ၼႃႇ။ မၼ်းႁူႉလူးဝႃႈ ၵူၼ်းမိူင်းႁဝ်း ယူႇၵိၼ်ၸိူင်ႉႁိုဝ် တုၵ်ႉၶၶၢၼ်ၸႂ်ၵႃႈႁိုဝ် ပိူၼ်ႈၶီႇၼဵၵ်းတဵၵ်းတဵင်ၵႃႈ မၼ်းသူၼ်ၸႂ် မီးယူႇလႄႈ ဢၢႆႈတိုဝ်ႉဢၢႆႈတၼ် ဢၢႆႈဢမ်ႇႁူႉသေ တႄႉၵႂၢမ်းလီလႄႈ မၼ်းလၢင်ႇဢႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ပေႃးႁဝ်းၶႃႈမႃးတူၺ်းတီႈၼႆႈၼႆႉ မိၼ်းဢွင်ႇလႅင်ႇၼႆႉ ဢဝ်ၵၢၼ်မိူင်းဢုပ်ႇမၼ်းၵေႃႈ ဢမ်ႇပေႉမၼ်း မၼ်းဢဝ်လၢႆးတိုဝ်ႉမႃးၶႃႈလႄႈ ၼႃႇ။ ဢဝ်ပႃႇတီႇ တင်ႈပႃႇတီႇမႃးၵေႃႈ မိူၼ်တင်းဝႃႈ သုတ်းၶိုၼ်ႈတၢင်းၼိူဝ်လႄႈ ၸဝ်ႈႁဝ်း ၵၢၼ်မွၼ်းၵူၼ်းၶိုၼ်ႈၼႆႉ ၵႂႃႇတၢင်ႇယွၼ်းဝႃႈ တေႁဵတ်းၼမ်ႉဝႃႈ တေႁဵတ်းၾႆးဝႃႈ တေႁဵတ်းႁူင်းယႃဝႃႈ တေႁဵတ်းႁူင်းႁဵၼ်းဝႃႈ တေၸၢင်ႈၶူးသွၼ်ဝႃႈ တေၸၢင်ႈမေႃသွၼ်ဝႃႈၼႆ မၼ်းထွမ်ႇဢႃႈ ထွမ်ႇတၢင်းသၢႆႉတၢင်းၶႂႃ ပႃႇပျေႃႇလႄႈ ၵမ်းဝႃႈ ႁဵတ်းမႃးၵေႃႈ ၵိူင်းႁူင်ထွမ်ႇၵေႃႈ ပႃႇပျေႃႇလႄႈယဝ်ႉဢႃႈ။ မိၼ်းဢွင်ႇလႅင်ႇ မၼ်းၵႂႃႇလၢႆးၼၼ်ႉၼႃႇ။ ယွၼ်ႉၼၼ်လႄႈ တွင်းဝႃႈ ပေႃးၶႃႈမႃးတူၺ်းၼႆႉ မိၼ်းဢွင်ႇလႅင်ႇၼႆႉ မၼ်းတိုဝ်ႉဢႃႈ တိုဝ်ႉတၼ်မိူၵ်ႈ ၼႃႇ မၼ်းမီးဢၼ်လီလိူဝ်ၼၼ်ႉထႅင်ႈ။ ယွၼ်ႉၼၼ်လႄႈ တႃႇမၼ်းတေမႃးဢုပ်ႇၵၢၼ်မိူင်းၸွမ်း မိၼ်းဢွင်ႇလႅင်ႇလႆႈၼၼ်ႉလႄႈ မၼ်းပဵၼ်တွၼ်ႈတႃႇ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ ၼင်ႇႁိုဝ်မၼ်းတေတူၺ်းလီ ၼင်ႇႁိုဝ်တၢင်ႇမိူင်းတေႁၼ်ဝႃႈ ၵူၼ်းၸၢဝ်းၶိူဝ်းၶဝ် ယွမ်းႁပ်ႉမၼ်းယူႇ ၼင်ႇႁိုဝ်မၼ်းတေလႆႈသီႇရိၼႃႈတႃ မၼ်းၵေႃႈတင်ႈမႃးပႃႇတီႇၵၢၼ်မိူင်းၶႃႈလႄႈ ၼႃႇ။ ၼႂ်းလၢႆပိုၼ်ႉတီႈ ဢၼ်ဢမ်ႇလႆႈလိူၵ်ႈတင်ႈ မီးတင်းၼမ်ၶႃႈလူး ၼႃႇ။ လိူၵ်ႈတင်ႈမႃးတီႈလႂ် မၼ်းပေႉ မၼ်းၵေႃႈဢဝ်ငိုၼ်းဢဝ်ပွႆႇသႂ်ႇ ၵႃႈလႆႈပေႉဢႃႈ။ သူသႂ်ႇပၼ်ႁဝ်းၼႆႉ သႂ်ႇပၼ်ႁဝ်းၼႆႉ ဢဝ်သိူဝ်ႈၵႂႃႇတွၼ်ႈၼႂ်းၵေႃႉၽိုၼ်ၽိုၼ် သႂ်ႇပႃႇတီႇသင်သီႇ ဢဝ်သိူဝ်ႈၵႂႃႇပႃႇတီႇလႂ်လႄႈ ပေႉမၼ်းယႃႉပႅတ်ႈလႄႈ ၼႃႇ။ မိူၼ်ၸိူင်ႉၼင်ႇ ပႃႇတီႇၼူၵ်ႉယုင်း ပႃႇတီႇသူ ႁူဝ်သိူဝ် ၶဝ်ၸိူဝ်းၼႆႉ တေလႆႈတီႈၼင်ႈၼမ် မိူဝ်ႈၶဝ်ၶဝ်ႈလိူၵ်ႈတင်ႈ။ ယွၼ်ႉမၼ်းလႄႈ ၼင်ႇႁိုဝ်မၼ်းတေဢမ်ႇပေႉပုၼ်ႈၼၼ်ႉၼႃႇ ယႃႉပႅတ်ႈလႄႈ ပႃႇတီႇႁူဝ်သိူဝ်ၼႆႉ ယႃႉပႅတ်ႈလႄႈ ပႃႇတီႇၼူၵ်ႉယုင်းၼႆႉ ၼႃႇ။ ဢၼ်လႂ်တီႈသၢၼ်ၶတ်းၵၼ်ၼႆႉ ယႃႉပႅတ်ႈသေ ဢၼ်လႂ်တီႈၽွမ်ႉတႃႇတေယူႇၸွမ်းၵၼ်ၼႆႉ တင်ႈဢႆႈ ပႃႇတီႇသိူဝ်ၽိူၵ်ႇ တင်ႈဢႆႈ ပႃႇတီႇဢၼ်ၼၼ်ႉဢၼ်ၼႆႉ တင်ႈၶိုၼ်ႈမႃး ငူမ်ႇလွၵ်းၵွၵ်းၵႅၵ်ႉ ၼေႃႈ လႆႈတႅၼ်းၽွင်းဢႆႈ ၼိုင်ႈဝဵင်းလႆႈၵႂႃႇ မွၵ်ႈၵေႃႉသွင်ၵေႃႉ မိၼ်းဢွင်ႇလႅင်ႇ 25 ပုၼ်ႈၼႆႉ ၼင်ႈဝႆႉ ၶဵဝ်ၸၢင်ႉငၢဝ်း မႅင်းမုၼ်းၶဵဝ် တဵမ်ဝႆႉၼႂ်းသၽႃး ၼႃႇ။ ၵမ်းၼႆႉ ဢၢႆႈဢၼ်ပဵၼ်သိုၵ်းထၢၵ်ႈ သႂ်ႇၶဵၼ်းႁူဝ်ၸၢမ်းပူဝ်ႉၵေႃႈႁႄႉ လွင်ႈၵီႈမတ်ႉ လွင်ႈၵီႈမတ်ႉ ပုမ်ၶႆမၼ်းဝႆႉႁႄႉ ဢဝ်ၸဵၼ်းႁူဝ် ၶဵၼ်းႁူဝ်ယွႆႉမၼ်းၼႃႇ ၼိုင်ႈယွႆႉ သွင်ယွႆႉ မွၵ်ႈသၢမ်ယွႆႉ ႁဵတ်းဢဝ်မွၵ်ႈ တူဝ်တႄႉၶိုၼ်ႈ ၸိၵ်းႁူဝ်ႁိမ်းၶၢင်ႈႁူမၼ်းၼၼ်ႉ ႁဵတ်းၼႆၵေႃႈ ၼင်ႈၽၢႆႇတၢင်းပုၼ်ႉၵေႃႈ မႅင်းမုၼ်းၶဵဝ်တဵမ် မႃးၽၢႆႇတၢင်းၼႆႉၵေႃႈ ဢၢႆႈဝိၼ်ႁူတင်ႈ ဢၼ်ပုင်ႇ ၶဝ်ဝႃႈ ၶဵၼ်းႁူဝ်ၸၢမ်းပူၵ်းၶဝ်ၼၼ်ႉၼေႃႈ ယွႆႉၼေႃႈ ၶဝ်လႆႈၶၢမ်ႇပူၵ်းၼေႃႈ တႆးလႆႈပူၵ်းၼေႃႈ။ ၵမ်းၼႆႉ မႃးတူၺ်းတၢင်းၼႂ်းတႆးၵေႃႈ ၶူဝ်းဝၢၼ်ႈၶွၼ်ႇၼႆႉၵေႃႈ မီးယူႇ ၵူၼ်းၵဝ်ႈၵူၼ်း 10 ၵႂႃႇၼၼ်ႉၵေႃႈၶျၢင်း ၵႂႃႇၼၼ်ႉၵေႃႈယၢင်း မီးဢိတ်းဢိတ်းဝႃႈ မၼ်းပဵၼ်သီသၼ်ၵၼ်လႄႈၼႃႇ။ ပိူၼ်ႈႁွင်ႉဝႃႈ တၢင်းႁၢင်ႈလီၵၼ်လႄႈ မၼ်းၸင်ႇဝႃႈ မွၵ်ႇသူၼ်ဢူးယဵၼ်ႇ သူၼ်ဢူးယဵၼ်ႇၼိုင်ႈဢၼ်ၼႆႉ ႁဝ်းတေမီးမွၵ်ႇသီၶၢဝ်ၵေႃႈ ဢမ်ႇၶႅမ်ႉၼေႃႈ၊ သီလႅင်လၢႆလၢႆၵေႃႈ ဢမ်ႇၶႅမ်ႉ လႆႈၶႅမ်ႉႁၢင်ႈလီဢႃႈ။ ဝႃႈပႆႇပဵင်းပေႃးၼႃႇ လူဝ်ႇလႆႈမီးသဵင် လူဝ်ႇလႆႈမီးသီလၢႆလၢႆၼႆ မႃးလေႃး ၼႂ်း ၼႂ်းသၽႃးၼႆႉ မႃးၼင်ႈ ၶၢင်မႃးၼင်ႈ ပဢူဝ်းမႃးၼင်ႈ ဝႃႉမႃးၼင်ႈ ၶိူဝ်းလႂ်မႃးၼင်ႈ ဢဝ်သႂ်ႇၶူဝ်းၽႂ်ၶူဝ်းမၼ်းၼႆ မႃး မၢၼ်ႈၵေႃႈ သႂ်ႇလူင်ၵီႇမၼ်းမႃး ၶႅပ်းတိၼ်ၵတိပၢၼ်ႇမၼ်းၼႆ ပႅတ်ႈ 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 ယဝ်ႉ ဢမ်ႇလႆႈသင် ၵိၼ်ၶဝ်ႈလီၽၵ်းဝၢၼ်ၼႆ ၽၢၼ်ငိုၼ်းလိူၼ်ၵႂႃႇၼေႃႈ ၵိၼ်ငိုၼ်းလိူၼ်ၵႂႃႇ ပီလႂ်ဝၼ်းၼၼ်ႉၼႆ ယဝ်ႉၵႂႃႇ။ ၸင်ႇဝႃႈ ဢၼ်လၢႆးသိုၵ်းမၢၼ်ႈႁဵတ်းၵၢၼ်မိူင်းၼႆႉ မၼ်းဢမ်ႇၸႂ်ႈၵၢၼ်မိူင်းၼေႃႈ မၼ်းႁဵတ်းတႃႇမၼ်းၼႆလႄႈၼႃႇ မၼ်းတႃႇတေတေႃႇယွတ်ႈၼႃႇ ပိူၼ်ႈၵေႃႈတၢႆၵႂႃႇ လုၵ်ႈၵေႃႈမႃးပုတ်ႈ လုၵ်ႈၵေႃႈတၢႆၵႂႃႇ လၢၼ်ၵေႃႈမႃးပုတ်ႈ မၼ်းၵေႃႈၼႅဝ်းတၢင်းၼၼ်ႉၼႆၼေႃႈ။ ၸင်ႇဝႃႈ ၵမ်းၼႆႉ ၸၢဝ်းၶိူဝ်းတႃႇတေပေႉသိုၵ်းမၢၼ်ႈၼႆႉ တေဢဝ်လွၵ်းလၢႆးလႄႈပေႉၼႆႉ မၼ်းမီးသဵၼ်ႈတၢင်းဝႃႈ ႁဝ်းႁူႉၵၢၼ်မိူင်းၶိုတ်းတၼ်း ဢၼ်မၢၼ်ႈၶဝ်ဝၢင်းၽႅၼ်ၵႃႈႁိုဝ် ႁဝ်းႁူႉ ႁဝ်းမီးပၢႆးမၢၵ်ႈမီး တႃႇတေၶဵင်ႇတႃႉမၼ်းလႆႈၵႃႈႁိုဝ် လွင်ႈၽွမ်ႉႁူမ်ႈႁဝ်းၶိုတ်းတၼ်းလႆႈၵႃႈႁိုဝ် ၵၢၼ်မိူင်းၼွၵ်ႈမိူင်း ဢၼ်မိပ်ႇမႃးယူႇၼႆႉ ၽႂ်ယူႇတၢင်းလင်ၽႂ် ပေႃးႁဝ်းႁူႉလွၵ်းလၢႆးၼႆႉၵွၼ်ႇ ႁဝ်းၸင်ႇတေပေႉမၼ်းလႆႈသိုၵ်းမၢၼ်ႈ။ မိူၼ်ၸိူင်ႉၼင်ႇ SSPP တင်းၶၢင်မႃးႁိင်မၼ်း ၶုတ်းၶမ်ႉၼႂ်းမိူင်းတႆးၼႃႇ SSPP ၵေႃႈ ယူႇဝႆႉၼႂ်းၵမ်မိုဝ်းမၢၼ်ႈၼႃႇ၊ ၶၢင်ၵေႃႈ မၢၼ်ႈတွႆႇႁူဝ်လဵၼ်ႈ ၵူႈဝၼ်း ၵူႈဝၼ်း ဝၼ်းမိူဝ်ႈၼႆႉ။ ၶၢင်ႇၵၼ်မႃးႁိမ်ၵၼ် တႃႇလႆႈၶမ်းသေလႄႈ ၵႂႃႇသိုဝ်ႉၵွင်ႈ လႆႈၵွင်ႈမႃး ၶိုၼ်းမႃးယိုဝ်းၵၼ်။ ထၢမ်ဝႃႈတေႁိုဝ်ပေႉ ဢမ်ႇၸၢင်ႈပေႉ။ တၢင်းၼိုင်ႈ တႆးလႅင် တႃႇလႆႈၸႄႈမိူင်း ၼႃႇ တႆးလႅင်ၵေႃႈလုၵ်ႉၶိုၼ်ႈမႃး မီးႁႅင်းသိုၵ်း မၢၼ်ႈၵေႃႈဢဝ်ႁႅင်းသိုၵ်းၸိမ်ၸွမ်းတႆးလႅင် တႆးလႅင်ၵေႃႈလႆႈ မၢၼ်ႈၵေႃႈၼၼ်ႉ ပေႃးဝႃႈပိူၼ်ႈၼႄဝႃႈ တႆးလႅင်ႁူမ်ႈမၢၼ်ႈၼႆၼႆႉ ဢၼ်ၺႃးၵိၼ်ပဵၼ်တႆးလႅင် မၢၼ်ႈတေဢမ်ႇၺႃးၵိၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈ ဢၼ်ၸိူင်ႉၼႆ မၢၼ်ႈၼႆႉ ၸႂ်လွၵ်းလၢႆးၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းတႆးၵေႃႈ တီႈၼႆႈၵေႃႈ ၼႃႈတီႈပလွင်ႈ တီႈၼႆႈ ၼႃႈတီႈဝႃႉ တီႈၼႆႈ ၼႃႈတီႈၶၢင် တီႈၼႆႈ ၼႃႈတီႈ SSPP ႁိမ်ၵၼ်။ ၵမ်းၼႆႉ ၼႂ်းမိူင်းတႆးပွတ်းၸၢၼ်းၵေႃႈ ၵမ်းၼႆႉ ပဢူဝ်း PNO ၵမ်းၼႆႉ UWSA ပွတ်းၸၢၼ်း ႁိမ်ၵၼ် ၼႃႇ SSPP ပွတ်းၸၢၼ်း ႁိမ်ၵၼ် RCSS ႁိမ်ၵၼ်။ ဢၼ်ၸိူဝ်းၼႆႉၼႆႉ မၼ်းလႅၼ်ႈၶဝ်ႈထူင်မၢၼ်ႈမူတ်းဢႃႉ ၼႃႇ။ ၶႄႇၸိၼ်ႉၽိင်ၼႆႉ လူဝ်ႇပႃးထူင်ပိူင်ဝႆႉယႂ်ႇယႂ်ႇၵေႃႈ ပႂ်ႉၵေႃႈလႆႈဢဝ်ထဝ်ႈ ဢဝ်ၶမ်း ဢဝ်ၶမ်းမႃးထွၵ်ႇ ၵေႃႈပႂ်ႉထွၵ်ႇၶၢႆၼႂ်းထူင်ပိူင် သီၸိၼ်ႉၽိင်ၼႆႉၼေႃႈ၊ သီၸိၼ်ႉၽိင်မိူင်းၶႄႇၼႆႉၶႃႈၼႃႇ။ လႆႈသင်မႃးၵေႃႈ လႆႈၶမ်းမႃးၵေႃႈ သီၸိၼ်ႉၽိင်ဢဝ်ထူင်တုင်းဢဝ်ဝႆႉ၊ လႆႈငိုၼ်းမႃးၵေႃႈ သီၸိၼ်ႉၽိင်ဢဝ်ထူင်တုင်းဢဝ်ဝႆႉ၊ လႆႈသႅင်မႃးၵေႃႈ သီၸိၼ်ႉၽိင်ဢဝ်ထူင်တုင်းဢဝ်ဝႆႉ။ သီၸိၼ်ႉၽိင်ၼႆႉ သူင်ႇၵူၼ်းၵႂႃႇ ၵမ်းဝႃႈ မၼုတ်ႉဢဝၵၢတ်ႇဢႃႉၼေႃႈ၊ ၶဝ်ဝႃႈ ၵူၼ်းၶိုၼ်ႈၼိူဝ်လိူၼ် ၼိူဝ်လၢဝ် ၼိူဝ်ၵၢင်ႁၢဝ်ၼၼ်ႉၶႃႈၼႃႇ။ ၵမ်းသူင်ႇၶိုၼ်ႈၼႃႇ မၼ်း ဢၢႆႈသီၸိၼ်ႉၽိင်ၼႃႇ။ ၶႄႇတႃႇၽီႇဢေႇ ရတ်ႉသျႃးဢေႇ ဢမေႇရိၵႃႇၼႆႉ ၵျႃႇပၢၼ်ႇၼႆႉ ၶဝ်လႆႈၶဝ်ႁိမ်ၵၼ်ၼႃႇ ၼႃႇ ၼိူဝ်ၵၢင်ႁၢဝ်ၶဝ်ႁိမ်ၵၼ်။ တႃႇတေၶိုၼ်ႈၼိူဝ်ၵၢင်ႁၢဝ်လႆႈ လူဝ်ႇမီးငိုၼ်းၶဝ်လူးၼႃႇ၊ လူဝ်ႇမီးငိုၼ်းၶူဝ်းၶွင် ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၼႆႉ သၢင်ႈပၼ်ၶႄႇၼမ်ၼမ်ၵွၼ်ႇ။ ၶႄႇၵေႃႈမီးငိုၼ်းၼမ်ၼမ်ဢေႇ ၵမ်းမႃးႁဵတ်း ขีปนาวุธဝႃႈ ၵမ်းမႃးႁဵတ်းၶိူင်ႈမိၼ်ဝႃႈ ႁဵတ်းလူတ်ႉထၢင်ဝႃႈ ႁဵတ်းၵႃးတိုၵ်းဝႃႈ ၼႃႇ သၢင်ႈႁႅင်းသိုၵ်းဝႃႈၼႆ မၼ်းၼႆႉမၢင်ၸိူင်ႉၼႆၵၼ်ၼႃႇ။ ဢၼ်ႁဝ်းႁဵတ်းဢဝ်ၸိူင်ႉၼႆလႄႈ ႁဵတ်းမႃးပီယၢဝ်းၶၢဝ်းႁိုင် ပႃႇတီႇမႂ်ႇသုင်ၸိုင်ႈတႆးၵေႃႈ 68 ပီဢိူဝ်ႈ၊ RCSS ၵေႃႈ 68 ပီဢိူဝ်ႈ။ ပေႃးမၼ်းၼပ်ႉတူၺ်းၼႆႉ မၼ်းၼၼ်ႉ တၢၼ်ႇပၢၼ်ပူႇပုၼ်ႉဢဝ်ၶႃႈၼႃႇ ဢႃႇယုၶဝ် ဢႃႇယုသိုၵ်းၶဝ် ၵေႃႉၼႆႉတၢႆၵႂႃႇ ၵေႃႉၼႆႉမႃးပုတ်ႈ ၵေႃႉၼႆႉတၢႆၵႂႃႇ ၵေႃႉၼႆႉမႃးပုတ်ႈ ဢမ်ႇသုၼ်ႇႁူၼ်ႈၵွၼ်ႇၸႂ်ၼႆၵေႃႈ မႃးတူၺ်းလႄႈ ဝၢၼ်ႈၵဝ်ႇလဝ်ႈႁၢမ်း ႁွင်ႈၽၢႆႇႁွင်ႈမၼ်းဢႃႈ သဵၼ်ႈတၢင်းလူင်ပဵၼ်ငူးလဝ်ႈ တူၺ်းတူဝ်ၵဝ်ႇလႆႈမူၵ်းၸွၵ်းၼႆ ၵေႃႈလႆႈၼၼ်ႉၼႃႇၶႃႈ ၼႃႇ။ ၸင်ႇဝႃႈ ၵၢၼ်မိူင်းဢၼ်တႆးႁဝ်းလူဝ်ႇပဵၼ်ၼႆႉ ဢၼ်ၵူၼ်းမိူင်းတႆးႁဝ်းလူဝ်ႇပဵၼ်ၼႃႇၼႆႉ ႁဝ်းတေႁိုဝ်ၼႆႉ မၼ်းလူဝ်ႇမီးႁႅင်းသိုၵ်းၵႂႃႇတိုၵ်းဢဝ်လႆႈၼႃႇ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဝႃႉ ၶႃႈယုၵ်ႉယွင်ႈဝႃႉ ဢမ်ႇၸႂ်ႈၵေႃႈ လွင်ႈတဵၼ်းပဵၼ်ၸိူင်ႉၼၼ် ၶႃႈဝႃႈၼေႃႈ။ ဝႃႉၼႆႉ သူၸဝ်ႈတူၺ်းၶႃႈ ထႆးလၢတ်ႈဝႃႈ သူထွႆဢွၵ်ႇၵႂႃႇလႄႈ ဢမ်ႇထွႆ ႁႂ်ႈမၼ်းယူႇၼႂ်းၽႅၼ်ႇလိၼ်ထႆးလူင်။ ၵမ်းၼႆႉ ႁဵတ်းႁိုဝ်ထႅင်ႈ တီႈလႂ်မီးသႅင် တီႈလႂ်မီးၶမ်း တီႈလႂ်မီးရႄႈထၢတ်ႈ တီႈလႂ်မီးရႄႈဢိူတ်ႉ တီႈလႂ်မီးထၢၼ်ႇႁိၼ် တီႈလႂ်တီႈမၼ်းၶၢႆၵိၼ်ၽႅၼ်ႇလိၼ်လႆႈ ၶၢႆၼႃႇ။ ၶႂၢၵ်ႈႁႅင်းသိုၵ်းလႄႈ လၢတ်ႈလၢႆလၢႆၼႃႇ။ ဢဝ်ႁႅင်းသိုၵ်းၶွင်ၸိုင်ႈမႂ်ႇ ၸိုင်ႈမႂ်ႇ တႆးၵေႃႈလူဝ်ႇၼၼ်ႉၵူၺ်း လူဝ်ႇမီးႁႅင်းသိုၵ်းၶွင်ၸိုင်ႈမႂ်ႇ ၸိုင်ႈမႂ်ႇၵူၺ်းၼေႃႈ။ ႁႅင်းသိုၵ်းၵေႃႈ ႁႅင်းသိုၵ်းလၢႆၵေႃႈဢမ်ႇလႆႈ လူဝ်ႇမီးၵွင်ႈၵၢင်ႇၼေႃႈ။ ၵွင်ႈၵၢင်ႇၼႆႉ ပိူဝ်ႈၵႂႃႇ ယႃႇပေလႆႈၸေးပိူဝ်ႈၼႆၵႂႃႇ ၵေႃႉ 40-50 လုၵ်ႈ ဢဝ်ဝႃႈၼေႃႈ ၵွင်ႈမၢၵ်ႇၵွင်ႈၼႃႇ ႁႂ်ႈမၼ်းလႆႈတၢင်ႇၵႃးၵႂႃႇ ဢဝ်ၸိူင်ႉပိူၼ်ႈၶႃႈဝႃႈၼေႃႈ။ ဢူဝ်ႈ သိုၵ်းၶဝ်ၼႆႉၵေႃႈ ပေႃးလူဝ်ႇၵႂႃႇၼႆၵေႃႈ ႁႂ်ႈမၼ်း ယႃႇပေပႂ်ႉႁူဝ်လိူၼ်မၼ်းၶႃႈၼႃႇ ႁႂ်ႈမၼ်းဝၼ်းတေႃႇဝၼ်းၼႆႉ ထိုင်ဢၼ်တီႈမၼ်းလူဝ်ႇၶီႇၵႃးလႄႈ ၵႃႈပၢၼ်မူတ်းလႄႈၼႃႇၼေႃႈ။ ၵေႃႈၼႆဝႃႈ သိုၵ်းၶဝ်မီးဝႆႉၼႆ ၵႂႃႇငၢႆႈမႃးလီ။ ၵူၼ်းမိူင်းႁဝ်း လူလႆႈ ယႃႇပေႁႂ်ႈၵူၼ်းမိူင်းႁဝ်း ၶႂ်ႈဢွၵ်ႇဝၢၼ်ႈဢွၵ်ႇမိူင်း လူဝ်ႇပူၵ်းပွင်မၼ်း ပၢႆးပိင်ႇၺႃႇ ပၢႆးမၢၵ်ႈမီး သဵၼ်ႈတၢင်းၵႂႃႇ သဵၼ်ႈတၢင်းပႆ ၼမ်ႉၸႂ်ႉၼမ်ႉတိုဝ်း ဢၼ်ၼႆႉ တပ်ႉသိုၵ်းႁဝ်းမူတ်းလႄႈၼႆႉ ၶဝ်မီးလူင်ပွင်ၸိုင်ႈၼႆ လူဝ်ႇတပ်ႉသိုၵ်းပူၵ်းပွင်ၶႃႈၼႃႇ။ ဝႆႉၵေႃႈ မၼ်းၸႂ်ႈၸိူင်ႉၼၼ်ၼႃႇ ဢၼ်ပဵၼ်ၼႆႉ ၶဝ်ဝႃႈ တသျႃးၸီႇၶႃႈၼေႃႈ။ ႁဝ်းၶႂ်ႈပဵၼ်ထႅင်ႈမဵဝ်း ဢၼ်ႁဝ်းပဵၼ်ယူႇ သမ်ႉပဵၼ်ထႅင်ႈမဵဝ်းၼႃႇ တႆးမူတ်းလႄႈ။ ၶဝ်ႈႁွမ်မီးဢဝ်ဝႃႈ သူင်ႇမိူဝ်း ၵူၼ်းဝၢၼ်ႈၼႆႉၵေႃႈ တၢင်းၼႆႉယွၼ်းမႃးဝႃႈၼႆမႃး ၸဝ်ႈႁူၺ်ႈၸဝ်ႈလွႆၶဝ်ယွၼ်းမႃးၼႆ ၵူၼ်းမိူင်းတႆးႁွင်ႉၸဝ်ႈႁူၺ်ႈၸဝ်ႈလွႆၼေႃႈ ၶဝ်ဝႃႈၵူၼ်းထိူၼ်ႇၵေႃႈ ၶဝ်ဝႃႈၸဝ်ႈႁူၺ်ႈၸဝ်ႈလွႆယွၼ်းမႃးဝႃႈၼႆ ၶဝ်ဝႃႈလူဝ်ႇသိုၵ်းၸုမ်းလႂ်ၼႆ ၶဝ်ဝႃႈ ၸဝ်ႈႁူၺ်ႈၸဝ်ႈလွႆၶဝ်ယွၼ်းငိုၼ်းမႃးဝႃႈၼႆၼႆ ယွၼ်းၶဝ်ႈမႃးဝႃႈၼႆၼႆ ၵႂႃႇပွင်ႇ တင်းဝၼ်းႁွင်ႇ ၵႂႃႇပွင်ႇဝၼ်းၸၢၼ်း ဝၼ်းၸၢၼ်းပွင်ႇဝၼ်းတူၵ်း ဝၼ်းတူၵ်းပွင်ႇဝၼ်းဢွၵ်ႇ မွၵ်ႇၵၼ်မႃး မွၵ်ႇၵၼ်ၵႂႃႇ မွၵ်ႇၵၼ်မႃး ဢဝ်ၶဝ်ႈၵႂႃႇသၢၵ်ႈပၼ် သၢၵ်ႈပၼ် ယွၼ်းၵိၼ်ၶဝ်ႈလၢႆၵူၼ်းမိူင်း လွၵ်ႇလႅၼ်ၵူၼ်းမိူင်းၼႆႉၼႃႇ ၵမ်းလိုၼ်းမႃး ဝၼ်းလီၶိုၼ်းလီဝႃႈ လူဝ်ႇမိူဝ်းတူၺ်းထိုင်ၵူၼ်းမိူင်း တေႃႇတေပၢၼ်ႇ ၵေႃႇပျႃးၼႆႉ သဵမ်ပွၵ်ႈဢၼ်ၼႆႉ ၽႃႇတီႇၼႆႉ ပူၵ်းပွင်ၵူၼ်းမိူင်း ႁဵတ်းတႃႈႁဵတ်းတၢင်း ၸိူင်ႉၼၼ် မၼ်းပႆႇၸႂ်ႈသဵၼ်ႈတၢင်းၼႃႇၼေႃႈ။ တႄႉတႄႉၼႆႉ လွင်ႈႁူမ်ႇလူမ်ႈ လမ်ႇလွင်ႈတီႈသုတ်းၼႃႇ။ ပေႃးႁဝ်းမီးလွင်ႈႁူမ်ႇလူမ်ႈတႄႉ ၵူၼ်းမိူင်းႁဝ်းဢမ်ႇပၢႆႈၼႃႇ၊ ယႃႈမႃႉၵေႃႈဢမ်ႇၽႄႈ၊ ၵူၼ်းမိူင်းၵေႃႈဢမ်ႇသုမ်းၽဝၸၢတ်ႈပၢၼ်၊ ႁဵတ်းၵၢၼ်ၼႂ်းမိူင်းႁဝ်းၵေႃႈ မီးတီႈၵႃႉတီႈၶၢႆၼႃႇ။ ပေႃးၸိူင်ႉၼၼ်တႄႉ တေၸၢင်ႈပႃးၵၼ်ၶိုၼ်ႈယႂ်ႇၼႃႇ။ ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉ ႁဝ်းလူဝ်ႇမီးၸိူင်ႉၼႆ ႁဝ်းလူဝ်ႇမီးတပ်ႉသိုၵ်းဢၼ်ႁူမ်ႇလူမ်ႈ ဢၼ်လွင်ႈယႂ်ႇမၼ်းၶႃႈၼေႃႈ။ ပေႃးႁဝ်းမီးတပ်ႉသိုၵ်းႁူမ်ႇလူမ်ႈၼႆၵေႃႈ မီးသိုၵ်းၼမ်ၼမ်ၵေႃႈ ၵိၼ်ၶဝ်ႈၼမ်ၼမ်ၵေႃႈ ၼႃႇၵူၼ်းမိူင်းၼမ်ၼမ်ၵေႃႈ မၼ်းမီးၽွၼ်းလီသင်ၶႃႈ ဝၢၼ်ႈမိူင်းၼိုင်ႈလုၵ်ႈ ပေႃးႁဝ်းမီးလွင်ႈႁူမ်ႇလူမ်ႈ။ မၼ်းၸႂ်ႈမိူဝ်ႈလဵဝ်ၼႆႉ တီႈၼႆႈၵေႃႈသိုၵ်းၼမ်ၼႃႇ တီႈၼႆႈၵေႃႈသိုၵ်းၼမ်ၼႃႇၼႆ ၵူၼ်းဝႃႈႁဝ်းၶၢင်ႈႁီးႁီးၼႃႇ ၵူၼ်းမီးၶႂ်ႈၽၢၼ်ၼႃႇၼႃႇ။ ယွၼ်းၵိၼ်ၼႆႉတီႈၶႃႈလူး တီႈၵႂႃႇတၢင်ႇထူဝ်ႇၼဝ်ႈထူဝ်ႇလိၼ်ႉၵႂႃႇၶၢႆၵေႃႈ ပႂ်ႉဢဝ်ၼႃႇ ၵိၵ်ႉလၢၼ်ႇတီႈၼႆႈ ၸၢႆႇမႃး ၵႂႃႇထႅင်ႈလၢၼ်ႇၵေႃႈ ၸၢႆႇမႃး ၽိူဝ်ႇၵႂႃႇထိုင်ၼႂ်းမိုဝ်းမၢၼ်ႈၵေႃႈ မၢၼ်ႈၵေႃႈဝႃႈၸၢႆႇမႃး။ ၽိူဝ်ႇၶိုၼ်းလူဝ်ႇမႃးမိူင်းႁဝ်း ၽိူဝ်ႇၶိုၼ်းလူဝ်ႇမႃးဝၢၼ်ႈၼွၵ်ႈႁဝ်း ၵႃႈၶူဝ်းလူႇၵေႃႈဝႃႈ ၵႃႈၶူဝ်းတၢၼ်းၵေႃႈဝႃႈ ၵႃႈပလိၵ်ႈၶလႃႇၵေႃႈဝႃႈ ၵမ်းၼႆႉ ၵႃႈမဵဝ်းၸႃႇၵေႃႈဝႃႈ ႁဵတ်းၼႆ သီႇႁႃႈတၢင်းမႃးမူတ်းဢႃႈ ၵႂႃႇၶၢႆႁႂ်ႈလႆႈသင်မႃး တေႃႈတႄႉ လႆႈၵိၼ်ၶဝ်ႈသွႆးဝၢၼ်မႃးၶိုၼ်းၼေႃႈ။ ဢၼ်ၼၼ်ႉၼႆႉ ႁဝ်းသုမ်းၼႃႇ ၼႃႇ။ တွင်းဝႃႈ ၽဝၸၢတ်ႈပၢၼ်ၵူၼ်းမိူင်းတႆးၼႆႉ ႁဝ်းလူဝ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင် ယိပ်းမိုဝ်းၵၼ်မၼ်ႈမၼ်ႈ ပၼ်ႇမိုဝ်းၵၼ်ၵႅၼ်ႇၵႅၼ်ႇ ၽႅၼ်ႇလိၼ်ႁဝ်းၼႆႉ ယႃႇပၼ်ပိူၼ်ႈမႃးၸူၵ်းၵိၼ်ၶွင်လၢႆႁဝ်း။ ၵူႈဝၼ်းၼႆႉ ဢမ်ႇၸႂ်ႈၼႆ ပိူၼ်ႈမႃးႁိမ်မိူင်းႁဝ်း ပိူၼ်ႈမႃးႁိမ်ဢဝ်ၶူဝ်းၶွင် ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉႁဝ်း။ မိူဝ်ႈလဵဝ်ၼႆႉ တႆးႁဝ်းၼႆႉ တိုၵ်ႉမီးတပ်ႉသိုၵ်း တပ်ႉသိုၵ်းဢၼ်ဝႃႈ ၸၢႆႇမႆႉ သၢင်ႈမႆႉ ယွၼ်းမႆႉ ႁဝ်းတိုၵ်ႉမီးတပ်ႉသိုၵ်းဢၼ်ၼၼ်ႉၵူၺ်းၼေႃႈ။ တႄႇဝႃႈ ႁဝ်းတေဢီႈလႄႈ ႁႂ်ႈပေႃးမီးတပ်ႉသိုၵ်းဢၼ်ၶုမ်ႇလူမ်ႈၵူၼ်းမိူင်းႁဝ်းတႄႉတႄႉၼေႃႈ။ ပေႃးႁဝ်းမီးတပ်ႉသိုၵ်းၶုမ်ႇလူမ်ႈၵူၼ်းမိူင်းၼႆ ၵူၼ်းမိူင်းၸၢင်ႈႁဵတ်းၵၢၼ်လီလီၼႆ မၼ်းၵေႃႈလႆႈငိုၼ်းၼမ်ၼႃႇ။ ပေႃးလႆႈငိုၼ်းၼမ် မႃးသၢင်ႈၶွၼ်ႇၼမ်ၶႃႈၼႃႇ ၵူၼ်းႁဝ်းၶႃႈၼႃႇ။ SSPP လႄႈ KIA ပဵၼ်ဢူၺ်းလီၵၼ်လႃႇ၊ KIA ၶဝ်သမ်ႉယွပ်း SSPP ၼႆဝႃႈ ပီႈၸွမ် မႅၼ်ႈဢေႃႈၶႃႈ။ ဢၼ်ၼၼ်ႉတႄႉ ၵေႃႈၵၢၼ်မိူင်းဢၼ်ဝႃႈၼႆႉ ဢူၺ်းလီၵၼ်ဝႃႈၼႆႉ မၼ်းမိူၼ်တႆးၵေႃႉ လဵင်ႉဝူဝ်းလဵင်ႉၵႂၢႆး ယႂ်ႇၸွမ်းမႃး ႁဵတ်းၵေႃႉမႃး ဢမ်ႇလႆႈၸိူင်ႉၼၼ်ၶႃႈ။ ၵၢၼ်ဝႃႈဢူၺ်းလီဝႃႈၼႆႉ ပိူၼ်ႈမႃးႁဵတ်းဢူၺ်းလီႁဝ်းၼႆႉ ပိူၼ်ႈၶႂ်ႈလႆႈသင်ၼႂ်းမိူင်းႁဝ်း ပိူၼ်ႈတူၺ်းဢႃႈ။ ပေႃးပဵၼ်ၽူႈၶဵၼ်ၶဝ်ၼႆ ၶႂ်ႈလႆႈၶူဝ်းၶွင်ငိုၼ်းၶမ်းၼႂ်းႁိူၼ်းၶဝ် ႁဵတ်းၽူႈၶဵၼ်ၼႆႉ တေဢမ်ႇလႆႈ တေၺႃးမၢၵ်ႇၵွင်ႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်းၼိုင်ႈၼႆႉ ႁဝ်းလူဝ်ႇသၢင်ႈႁႅင်းတပ်ႉသိုၵ်းၶဝ် ၵႅၼ်ႇၶႅင်သေ လူဝ်ႇၵႂႃႇႁဵတ်းဢူၺ်းလီၶဝ်ဝႆႉဢႃႈ။ မၼ်းပဵၼ်ၸိူင်ႉၼၼ်ၶႃႈလႄႈ။ ပေႃးႁဝ်းၶုတ်းၶမ်းတီႈၼႆႈၼႆၵေႃႈ ႁဝ်းၵေႃႈသၢင်ႈၶွၼ်ႇပၼ်ၶဝ် ဢိတ်းဢွတ်း လႆႈၵိၼ်ၶမ်း လႆႈၵိၼ်ၶွၼ်ႇပေႃး ဝႆႉၵႂႃႇတပ်ႉသိုၵ်းၶဝ်ၼႆႉ လူဝ်ႇၵႅၼ်ႇၶႅင် မၼ်းမိူဝ်းၼႃႈ ႁဝ်းတေႁိမ်ဢဝ်ဢႃႈ။ ပိူၼ်ႈၸႂ်ႉလွၵ်းလၢႆးၼၼ်ႉၶႃႈလႄႈ။ ၵၢၼ်မိူင်းၼႆႉ ယၢမ်ႈႁူမ်ႈၵၼ်မႃး တၢၼ်ႇႁိုဝ်ၵေႃႈ ၸၢင်ႈႁၵ်းလင်ၵၼ်ဢႃႈ။ ႁၵ်းလင်ၵၼ်မႃး လၢႆပွၵ်ႈလၢႆၵမ်း မႃးၶိုၼ်းပဵၼ်ဢူၺ်းလီၵၼ်ၵေႃႈလႆႈ ၼႂ်းငဝ်းလၢႆးၵၢၼ်မိူင်းၼႃႇ။ ၵူၼ်းၵၢၼ်မိူင်းၼႆႉ လူဝ်ႇမေႃလိင်ႉ လူဝ်ႇမေႃလႄႇ လူဝ်ႇမေႃလႅၼ်ႈၶႃႈၼႃႇ။ ဢဝ်သိုဝ်ႈထိူၵ်ႈထိူၵ်ႈၼၼ်ႉ ပေႉပိူၼ်ႈၼႃႇ။ ၵၢၼ်မိူင်းၼႆႉ ဢဝ်လၢႆးသိုဝ်ႈၼၼ်ႉ ပေႉပိူၼ်ႈ လၢႆးသိုဝ်ႈၼႆႉ သုမ်းဝႆႉ။ ႁဝ်းၵႂႃႇတူၺ်းၶႃႈလႄႈ ပႃႇတီႇဢၼ်လႂ်ၵေႃႈယဝ်ႉၼႃႇ မိူၼ်ၸိူင်ႉတႆးႁဝ်းၼႆႉ ႁဵတ်းပႃႇတီႇမႃး ပီယၢဝ်းၶၢဝ်းႁိုင်ၼႆႉ ၸွင်ႇႁဝ်းလႆႈပဵၼ်လူင်ပွင်ၸိုင်ႈဢိတ်းပေႃး ပဵၼ်ပေႃးလႆႈ လႆႈၸိုဝ်ႈၼႆႉ မီးဢႃႇၼႃႇသင် ယွၼ်ႉပိူဝ်ႈႁႃႉ ပေႃးဝႃႈပဵၼ်မၢၼ်ႈ ႁဝ်းဢမ်ႇႁူမ်ႈမၼ်းၼႃႇ။ ၵူၺ်းၵႃႈ ႁဝ်းလိုမ်းဝူၼ်ႉဝႃႈ ဢၼ်ပဵၼ်လူင်ပွင်ၸိုင်ႈမႃး ပၢၼ်သိုပ်ႇပၢၼ်ၼႆႉ ပဵၼ်မၢၼ်ႈၼႃႇ။ ၼင်ႇႁိုဝ်ႁဝ်းတေလႆႈပုၼ်ႈၽွၼ်း ႁဝ်းတေလႆႈၼႃႈၵၢၼ် ႁဝ်းတေမီးဢႃႇၼႃႇ ႁဝ်းလူဝ်ႇပွႆႇၵူၼ်းႁဝ်းၶဝ်ႈႁူမ်ႈၼႂ်းလူင်ပွင်ၸိုင်ႈတႄႉတႄႉ။ တႄႉသမ်ႉဝႃႈ ပိူၼ်ႈမၢၼ်ႈႁဝ်းဢမ်ႇႁူမ်ႈဢေႃႈၼႃႇ။ ပေႃးဝႃႈမၢၼ်ႈၶဝ်မႃးယူႇၼႂ်းႁဝ်း ႁဵတ်းပႃႇတီႇၸွမ်းႁဝ်းၵေႃႈဢမ်ႇလႆႈလူး။ လူဝ်ႇပဵၼ်တႆးႁဝ်းလူၼ်ႉလူၼ်ႉၼႆႉၼႃႇ။ ပေႃးၼၼ်ၵေႃႈ ပိူၼ်ႈၵေႃႈပၢၵ်ႈပႅတ်ႈႁဝ်းယူႇ ႁဵတ်းၽၢႆႇသၢၼ်ၶတ်းပိူၼ်ႈၼင်ႇၼိူဝ် ပိူၼ်ႈၼင်ႇၼိူဝ်ႁဝ်းယူႇ တႆးႁႅၼ်းၶေႃးတူၺ်းဝႆႉၼၼ်ႉၶႃႈၼႃႇ။ ပေႃးဝႃႈတၢင်းၵၢၼ်မိူင်းဝႃႈ တူၺ်းၶႃႈလႄႈ ပႃႇတီႇၸိူဝ်းၼႆႉ ၵူၼ်းမိူင်းပၼ်ႁႅင်းၼမ်ၼႃႇဝႃႈ ပေႃးမၼ်းလႆႈပဵၼ်လူင်ပွင်ၸိုင်ႈၼႆ ၵူၼ်းမိူင်းပၼ်ႁႅင်းတၢၼ်ႇႁိုဝ်ၵေႃႈယဝ်ႉ မၼ်းၵႃႈၶႂ်ႈလၢတ်ႈ လိၼ်ႉပေႃးၽၢႆႇၼႃႇ ၶဵဝ်ႈပေႃးသွၼ်ႇၵေႃႈယဝ်ႉမၼ်းၼႃႇ။ မၼ်းၼႆႉ မၼ်းတိုၼ်းလႆႈမႃး ဢၼ်တီႈမၼ်းလၢတ်ႈၼၼ်ႉ မၼ်းၵေႃႈႁႂ်ႈၵူၼ်းမိူင်းႁူႉမွၵ်ႈၵႃႈၼၼ်ႉၵူၺ်း။ ၵူၼ်းမိူင်းႁူႉ ၵူၼ်းမိူင်းႁဵတ်းသင်လႆႈၶႃႈ။ ၵူၼ်းမိူင်းမီးၼႃႈတီႈၵေႃႈ ပေႃးထိုင်ၵိင်ႇလိူၵ်ႈတင်ႈၵေႃႈ တွတ်ႈၶႅပ်းၵၢင်ၸႂ်ပၼ်ၶဝ်ၵေႃႈလူး။ ၵူၺ်းၵႃႈ ပေႃးၽၢႆႇၵၢၼ်မိူင်းႁဝ်း လူင်ႉလႅၼ်ႇၵတ်ႉၶႅၼ်ႇ ၽၢႆႇၵၢၼ်မိူင်းၼႆႉ ၸွင်ႈတၢင်းလႂ် သဵၼ်ႈတၢင်းလႂ်ၵေႃႈလႆႈ ႁႂ်ႈၶဝ်ႈယူႇၼႂ်းလူင်ပွင်ၸိုင်ႈလႆႈ။ ပေႃးယူႇၼႂ်းလူင်ပွင်ၸိုင်ႈ ႁႂ်ႈမီးၸၼ်ႉလႆႈ ၼႂ်းလူင်ပွင်ၸိုင်ႈၼၼ်ႉ ၸုမ်းလႂ်လႅပ်ႈလႆႈပဵၼ်လူင်ပွင်ၸိုင်ႈ လူဝ်ႇႁူမ်ႈၸုမ်းၼၼ်ႉၼႃႇ။ တႆးႁဝ်းလူဝ်ႇႁဵတ်းၼၼ်ၶႃႈၼႃႇ။ ပေႃးဢၼ်ႁဵတ်းၽၢႆႇၵၢၼ်မိူင်း ဢမ်ႇဝႃႈမၼ်းပဵၼ်မၢၼ်ႈၼေႃႈ ႁဝ်းဢမ်ႇႁူမ်ႈၼႆ ပေႃးဝႃႈၼၼ်ၵေႃႈ ႁဝ်းဢမ်ႇလူဝ်ႇႁဵတ်းလူး ပႃႇတီႇ ဢမ်ႇၸႂ်ႈၶႃႈၼႃႇ။ ၵႃႈလႆႈၶိုၼ်းႁူမ်ႈမၢၼ်ႈမူတ်းဢႃႈ ပႃႇတီႇပႃႇတွႆႇၸိူဝ်းၼႆႉၼႃႇ။ ၵူႈပွၵ်ႈတႄႉ ဢမ်ႇပွင်ႇၸႂ် ႁူဝ်သိူဝ် တီႈၵႄႈၶႆႈပၵ်းလူင်လၵ်းမိူင်း 2008 ဝႃႈ မုင်ႈမွင်းမႃးတေႃႇၶုၼ်ထုၼ်းဢူး ပေႃးတၢႆဢႃႈ ၵႄႈလၢႆလၢႆၶေႃႈၶႃႈ ပၵ်းပိူင်လၵ်းမိူင်း 2008။ ႁဝ်းတေဢဝ်ပၵ်းပိူင်လၵ်းမိူင်းႁဝ်း 1947 မႃးၸႂ်ႉဢေႃႈ။ ႁဝ်းလူဝ်ႇႁႂ်ႈႁဵတ်းၸွမ်းလိၵ်ႈႁူမ်ႈမႆႈပၢင်လူင်ဢေႃႈ။ မိူၼ်ၵူၼ်းၼွၼ်းၽၼ်ၵၢင်ဝၼ်းၵႃႈ ၸိူင်ႉၼၼ် ပဵၼ်မႃးလႆႈ ထိုင်ပဵၼ်မႃးလႆႈ။ တႄႇဝႃႈ ၵၢၼ်မိူင်းၼႆႉ ဝႃႈလႆႈၶဝ်ႈၼႆႉ လူဝ်ႇယူႇၼႂ်းလူင်ပွင်ၸိုင်ႈႁႂ်ႈလႆႈၼႃႇ။ ၽၢႆႇလႂ်လႄႈ ပဵၼ်ၽၢႆႇလူင်ပွင်ၸိုင်ႈဢေႃႈ ၵျွၵ်ႉယူႇၽၢႆႇၼၼ်ႉဝႆႉၵွၼ်ႇ။ လႆႈၸၼ်ႉမႃးၼႆ ပူၵ်းပွင်ၵူႈၸၢဝ်းၶိူဝ်းၵမ်းၼႆႉ မၼ်းတေ မိူဝ်ႈလဵဝ်ၼႆႉ ႁဝ်းတေၸႅၵ်ႇမိူင်းတႆးပဵၼ်မိူင်းၵူၼ်းၶေႃ ဢမ်ႇပဵၼ်လႆႈၶႃႈလူး၊ ၶၢင်ပဵၼ်မိူင်းၵူၼ်းၶေႃ ဢမ်ႇပဵၼ်လႆႈၶႃႈလႄႈ။ ၸိူင်ႉၵေႃႈ တိုၼ်းပဵၼ်မိူင်းတူၼ် ၼႂ်းလုမ်ႈၾႃႉၼၼ်ႉ ဢမ်ႇမီးၽႂ်မၵ်းမၼ်ႈပၼ်ပဵၼ်မိူင်းၵူၼ်းၶေႃမႃးမႂ်ႇလႆႈထႅင်ႈဢေႃႈၼႃႇ။ လိူဝ်သေဝႃႈ လူင်ပွင်ၸိုင်ႈၼႆႉ ၽွမ်ႉဢေႃႈ ပွႆႇၸၢဝ်းၶိူဝ်းၼႆႉ ၵႂႃႇပဵၼ်မိူင်းၵူၼ်းၶေႃလႃႈၼႆတႄႉ လႆႈဢေႃႈၼႃႇ။ ဢိၼ်ႇတူဝ်ႇၼီးသျႃးၵေႃႈ ယၢမ်ႈႁဵတ်းဢေႃႈၼႃႇ။ ဢိၼ်ႇတူဝ်ႇၼီးသျႃးၵေႃႈ ႁႂ်ႈတီႇမေႃႇၼႆႉ တေႃႇသူႈတင်းတီႇမေႃႇ တီႇမေႃႇလႅတ်ႉသတႄႉၼႆႉၶႃႈၼႃႇ၊ တေႃႇသူႈၵၼ် တေႃႇသူႈၵၼ် ဢိၼ်ႇတူဝ်ႇၼီးသျႃး ၶၢၼ်ႉတေႃႇသူႈဢေႃႈ ယုၵ်ႉပၼ်ၼႆႉ ႁႂ်ႈၶဝ်တင်ႈမိူင်းၵူၼ်းၶေႃလႃႈ။ ၸၢတ်ႈၸိုင်ႈလုမ်ႈၾႃႉၵေႃႈ မၵ်းမၼ်ႈတီႇမေႃႇၵေႃႈလႆႈ တီႇမေႃႇလႅတ်ႉသတႄႉၵေႃႈလႆႈ မိူင်းၵူၼ်းၶေႃဢႃႈ။ မိူၼ်ၸိူင်ႉၼင်ႇ သိင်ႇၵႃႇပူဝ်ႇ မိူဝ်ႈၵူႈပွၵ်ႈၵေႃႈ မႃႇလေးသျႃးၵေႃႈ လၢတ်ႈဝႃႈ ၸၢဝ်းၼႆႉ ပဵၼ်ၸၢဝ်းၶိူဝ်းၶႄႇၼႃႇ ပဵၼ်ၶႄႇၼမ်ၼႃႇ ပေႉပုၼ်ႈမႃႇလေးသျႃးမႃးၼႃႇ ၵႂႃႇယူႇၵူၺ်းၶဝ်ဢႃႈ လိုဝ်ႈပႅတ်ႈသိင်ႇၵႃႇပူဝ်ႇ တင်ႈမိူင်းၵူၼ်းၶေႃ ယိင်ႈယႂ်ႇဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ၸိုဝ်ႈဝႃႈ မိူင်းၵူၼ်းၶေႃမႃးၼႆႉ တိုၵ်ႉႁႂ်ႈလႆႈမႃး မိူင်းၵူၼ်းၶေႃၼႆႉ မၼ်းမီးၵမ်ႈဢေႇၵူၺ်းၼေႃႈ မၼ်းပႆႇႁၼ်တႄႉတႄႉၼေႃႈ မၼ်းပႆႇႁၼ်တႄႉတႄႉ မၼ်းမိူၼ်ၸိူင်ႉဝႃႈ မၼ်းတိုၵ်ႉတိုၵ်ႉႁႂ်ႈတၢႆၵႂႃႇ တိုၵ်ႉတိုၵ်ႉႁႂ်ႈတၢႆၵႂႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပေႃးဝႃႈမၼ်းဢဝ်ၼႅဝ်းတၢင်းၵၢၼ်မိူင်းၼႆႉ မၼ်းလိူဝ်ပဵၼ်ၸိူင်ႉၼၼ်ၼႆႉ မိူင်းႁူမ်ႈတုမ် မၼ်းလူဝ်ႇပဵၼ်မိူင်းႁူမ်ႈတုမ်ၼႆ မိူင်းႁဝ်းၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တိုၵ်ႉပဵၼ်မိူင်းႁူမ်ႈတုမ်ယူႇ ပဵၼ်တုမ်လဵဝ်တီႈမၢၼ်ႈမတ်ႉဝႆႉၵၼ်ၼႃႇၼေႃႈ။ ပိူၼ်ႈမိူင်းႁူမ်ႈတုမ်မႃးၼႃႇတႄႉ ဢၼ်လႂ်ဢႃႇၼႃႇ ဢၼ်လႂ်ႁဝ်းဢမ်ႇၸိူၵ်ႈ ပၢၵ်ႇပႅတ်ႈၵမ်းဢိတ်းၵမ်းဢိတ်းဢေႃႈ။ ပေႃးႁဝ်းမီးလွင်ႈၽွမ်ႉႁူမ်ႈၼႆ ပေႃးဢဝ်ၵၢၼ်သိုၵ်းတေႃႇသူႈၼႆၵေႃႈ ႁဝ်းႁႅင်းသိုၵ်းႁဝ်းၽွမ်ႉမႃးၼႆ ပႆႇမၢင်ႇမၼ်း ႁႂ်ႈႁဝ်းမီးဢၼ် ႁဝ်းမီးတီႈၼင်ႈၼႂ်းသၽႃးၼမ်ၼမ်ၼႆ ပေႃးၸိူင်ႉၼၼ် ႁဝ်းၸင်ႇလႆႈၸၢင်ႈပေႉမၼ်းလႆႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉတႆးၼႆႉ မိူဝ်ႈတႆးႁဝ်းၵေႃႈယူႇၼႂ်းလုမ်း ၵေႃႈဝႃႈမၼ်းၵေႃႈႁဵတ်းၵၢၼ်မၢၼ်ႈမၢၼ်ႈၼေႃႈ။ ၵမ်းၼႆႉ ပေႃးလူဝ်ႇႁဵတ်းဝႆႉၵပ်းတူဝ်ၵူၼ်းမိူင်းႁဝ်း ၼင်ႇႁိုဝ်ၵူၼ်းၶိူဝ်းတေၼမ်ၼႆၵေႃႈ ႁဵတ်းမႃးပွင်တိၼ်ၼႆၼေႃႈ။ ၵမ်းဝႃႈဝႆႉၼၼ်ႉၵေႃႈ ဢမ်ႇတဵမ်ထူၼ်ႈ ဝႆႉၼၼ်ႉၵေႃႈ ဢမ်ႇတဵမ်ထူၼ်ႈ ပိူၼ်ႈမၢၼ်ႈႁဝ်းၼႆႉ ဢမ်ႇလၢတ်ႈလၢႆလၢႆသင် တွၵ်ႇၸုမ်းမၼ်းပၢပ်ႈမိူဝ်းၵႂႃႇ လႆႈၵေႃႈ တႆးႁဝ်းၼႆႉ ဢမ်ႇလႆႈၼႃႇ။ ၸင်ႇဝႃႈ တႆးၼႆႉ ယၢမ်ႈပဵၼ်ဢႃႈ လူင်ပွင်ၸိုင်ႈမိူင်းတႆး တႆးလႆႈပဵၼ် လဝၵ မႃးၽၢႆႇႁဵတ်းပၢႆ ၽၢႆႇႁဵတ်းမၢၵ်ႇပွင်တိၼ် ၼႂ်းမိူင်းတႆးၼႆႉ ၵူႈၸၢဝ်းၶိူဝ်း တေလႆႈမႃးႁဵတ်းတီႈတႆး တႆးဢွၼ်ႁူဝ်မူတ်းၼႆ တႆးယၢမ်ႈႁဵတ်းဢႃႈ။ ၵေႃႈႁဵတ်းယၢပ်ႇၼႃႇ ပေႃးပဵၼ်တႆးၼႆႉ တဵၵ်း ပေႃးပဵၼ်မၢၼ်ႈမႃးလႄႈ ပိူၼ်ႈဢဝ်ငိုၼ်းသွတ်ႇသွတ်ႇသႅတ်ႇ ပွႆႇၵႂႃႇ။ ပိူၼ်ႈတႆးဢမ်ႇၶႂ်ႈႁဵတ်းပၼ် ၵမ်းဝႃႈထၢမ်မႃး ပူႇမွၼ်ႇၼၢႆးယၢင်း ယူႇတီႈလႂ် တီႈလႂ် တီႈလႂ် မၼ်းဢမ်ႇႁူႉလႃႈ ယူႇတီႈလႂ် မၢၼ်ႈယိုဝ်းတၢႆ တေမိူဝ်ႈပၢၼ်ပုၼ်ႉၼေႃႈ ၼေႃႈ။ တႄႇဝႃႈ တႆးၼႆႉ ဢမ်ႇမေႃႁၵ်ႉၵၼ် ဢမ်ႇမေႃဢဝ်ၵူၼ်းႁဝ်းၼႆႉ ပွႆႇၶဝ်ႈတၢင်းၼႂ်းဝႃႈ ၼႃႇ ဢမ်ႇဢဝ်ၵူၼ်း ပိူဝ်ႈၶဝ်ၵႂႃႇၵေႃႈ ၵႂႃႇယူႇၼႂ်းလုမ်းၼႂ်းၸႂ်ဝႃႈၼႆ ပေႃးဝႃႈဝၢၼ်ႈၼွၵ်ႈမႃး ၶႂ်ႈတဵၵ်းတဵင်ၼႆ မိူဝ်ႈမီးႁႅင်းငိုၼ်း 100,000 ဢိူဝ်ႈ 200,000 မိူဝ်ႈၶႂ်ႈႁဵတ်း ပိူၼ်ႈတႆးၶဝ်ယူႇၵႂႃႇႁဵတ်းၼၼ်ပႅတ်ႈ ဢဝ်မႃးပိူၼ်ႈလႆႈပိူၼ်ႈႁၵ်ႉၵၼ်ၼႃႇၼေႃႈ ပိူၼ်ႈဢဝ်ၸူၵ်းၶွင်ၵူၼ်းမိူၼ်ၶိုၼ်းၼႆႉၼႃႇ ဢဝ်မႃးဢၼ်ၸိူဝ်းၼႆႉၵေႃႈ တႆးၵေႃႈလူဝ်ႇမေႃလဵၼ်ႈၼေႃႈ ပွႆႇၵူၼ်းၶႂ်ႈပေႉဝႃႈၼႃႇ ၼႂ်းလုမ်းၼႂ်းၸႂ် ပွႆႇၵူၼ်းဢဝ်ယူႇတိၵ်းတိၵ်းလႃႈၼႃႇ ၼႂ်းထၼႃးၶၢၼ်းယေးငိုၼ်း ပွႆႇၵူၼ်းဢဝ်ယူႇတိၵ်းတိၵ်းလႃႈ ၵူၺ်းၵႃႈဢၼ်ၵႂႃႇၼၼ်ႉၵေႃႈ ယႃႇပေလိုမ်းၶိူဝ်းႁဝ်းၵေႃႈ ဢမ်ႇၸႂ်ႈဝႃႈၵႂႃႇၵေႃႈ လိုမ်းၵႂၢမ်းတႆး လၢတ်ႈၵႂၢမ်းမၢၼ်ႈပဵၼ်ယႂ်ႇ တႄႉၵေႃႈဢမ်ႇၸႂ်ႈၵေႃႈၼႃႇ။ ၸိူင်ႉၼႆ ႁဝ်းလူဝ်ႇလႆႈတူၺ်းဢဝ်ငဝ်းလၢႆးမၼ်းၼႃႇ ႁဝ်းတေတိုၵ်းမိူင်းၵွၼ်းၶေႃလႆႈမႃး မၼ်း ၶႄႇၸွင်ႇတေမၵ်းမၼ်ႈပၼ်ႁဝ်း ထႆးၸွင်ႇတေႁတ်းမၵ်းမၼ်ႈပၼ်ၼႆ။ တေႃႈၼင်ႇထႆးၼႆႉ ထႆႇဝၼ်ႇၼႆႉ ပဵၼ်မိူင်းဢၼ် တႄႉတႄႉၼႆႉ မိူဝ်ႈတၢင်းၼႆႉ ပဵၼ်မိူင်းၵွၼ်းၶေႃၶႃႈၼေႃႈ။ ဝၢႆးလင်မႃးၼႆႉ ၶဝ်ၶိုၼ်းထွႆၶိုၼ်းၼႃႇ ထႆးၵေႃႈထွႆ ဢမေႇရိၵၢၼ်ႇၵေႃႈထွႆ လၢႆလၢႆမိူင်းထွႆပႅတ်ႈ။ မိူဝ်ႈလဵဝ်ၼႆႉ ဢၼ်မၵ်းမၼ်ႈမိူင်းထႆႇဝၼ်ႇ ပဵၼ်မိူင်းၵွၼ်းၶေႃၼႃႇ မီးဢမ်ႇပူၼ်ႉ 10 မိူင်းၵူၺ်း ဢဝ်မူတ်းလႄႈၼႃႇ။ မိူဝ်ႈတၢင်းၼႆႉ မၵ်းမၼ်ႈၼမ်ဢႃႈ ယွၼ်ႉပိူဝ်ႈ ထႆႇဝၼ်ႇၼႆႉ မၼ်းမၢၵ်ႈမီးၶႃႈလူးၼႃႇ။ မိူဝ်ႈၵူႈပွၵ်ႈၼႆႉ ၶႄႇၼႆႉၽၢၼ်ၼၼ်ႉၼႃႇ ဢဝ်မိူဝ်ႈလဵဝ်ၼႆႉ ၶႄႇသမ်ႉမီးၼႃႇ ထႆႇဝၼ်ႇၼႆႉၵေႃႈ ပႆႇၽၢၼ်ၵွၼ်ႇ ၽၢၼ်လႆႈ ၶႄႇသမ်ႉမီးလိူဝ်ထႆႇဝၼ်ႇၶႃႈလႄႈ မိူဝ်ႈလဵဝ်။ တႄႇဝႃႈ မိူဝ်ႈလဵဝ်ၼႆႉ ထႆးၵေႃႈ မၵ်းမၼ်ႈလူင်ပွင်ၸိုင်ႈ ၶႄႇပဵၼ်လူင်ပွင်ၸိုင်ႈဢႃႈ။ ဢမေႇရိၵၢၼ်ႇဢဝ်မႃးမၵ်းမၼ်ႈ ၶႄႇပဵၼ်လူင်ပွင်ၸိုင်ႈဢႃႈ လၢႆလၢႆမိူင်းမႃးမၵ်းမၼ်ႈ ၶႄႇလူင် မိူဝ်ႈတၢင်းၼႆႉ ၶဝ်မၵ်းမၼ်ႈထႆႇဝၼ်ႇၶႃႈလူး ပဵၼ်လူင်ပွင်ၸိုင်ႈၼႃႇ။ ၶႃႈယူႇၼႂ်းလႅင်းၼႆႉၼႃႇ မိူဝ်ႈလဵဝ်ၼႆႉ ၽႂ်တေမႃးမၵ်းမၼ်ႈမိူင်းတႆး ပဵၼ်မိူင်းၵွၼ်းၶေႃလႄႈ ၸီႉမႆႉမိူင်းၶဝ်လူး မိူင်းလၢဝ်းၼႆႉ မိူင်းလၢဝ်းၵေႃႈ လႅၼ်ႈၸွမ်းၵူၼ်းမၢၼ်ႈဢႃႈ ဝၼ်းမိူဝ်ႈၼႆႉၼႃႇ ၸႂ်ယႂ်ႇၶၢႆၼမ်ႉ ၶၢႆၾႆးၾႃႉပၼ်မၢၼ်ႈၼႃႇ ယဵၼ်ၸႅပ်း။ တႄႇမိူင်းထႆးၼႆႉ မၵ်းမၼ်ႈပၼ်မိူင်းတႆး ပဵၼ်မိူင်းၵွၼ်းၶေႃ ထႆးတေႁတ်းယုၵ်ႉမိုဝ်းပၼ်ၼႆႉ ထႆးတေႁတ်းလူင်းလၢႆးမိုဝ်းပၼ်ၼႆႉ ထႆးသမ်ႉလူဝ်ႇဢဝ်ႁဵတ်း ဢဝ်ႁဝ်းႁဵတ်းႁူဝ်ႉ သမ်ႉလူဝ်ႇလႆႈၵႅတ်ႉၼမ်ႉမၼ်းတီႈမၢၼ်ႈ တေႁႂ်ႈမႃးယုၵ်ႉမိုဝ်းပၼ်ႁဝ်း။ ၶႄႇသမ်ႉလူဝ်ႇလႆႈမေႃၵႅတ်ႉ မေႃၼမ်ႉမၼ်း မေႃငိုၼ်းမေႃၸိုၼ်း လႄႈထၢတ်ႈလႄႈဢိူတ်ႉ သႅင်ၶဵဝ်သႅင်လႅင် လူဝ်ႇလႆႈၸိူင်ႉၼႆ မၼ်းတေမႃးမၵ်းမၼ်ႈႁဝ်းပဵၼ်မိူင်းၵွၼ်းၶေႃၼႆႉ ၸွင်ႇမၼ်းတေႁဵတ်း ဢမ်ႇႁဵတ်း။ ယွၼ်ႉပိူဝ်ႈၸိူင်ႉၼၼ် မိူင်းၵွၼ်းၶေႃဢမ်ႇပဵၼ်လႆႈ။ တေလႆႈပဵၼ်ၼင်ႇႁိုဝ် တေလႆႈပဵၼ်မိူင်းႁူမ်ႈတုမ်။ တႃႇတေလႆႈမိူင်းႁူမ်ႈတုမ်ၼႆႉၸိုင် ႁဝ်းလူဝ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင် ပႃႇတီႇၵၢၼ်မိူင်းဢၼ်ၵႅၼ်ႇၶႅင် ၶဝ်ႈဢဝ်တီႈယူႇၼႂ်းလူင်ပွင်ၸိုင်ႈၼမ်ၼမ်ၼႃႇ။ သိုၵ်းႁဝ်းယူႇၸွမ်းလွႆသေတႃႉၵေႃႈ ႁႂ်ႈယိပ်းမိုဝ်းၵၼ်ဝႆႉမၼ်ႈမၼ်ႈ ပၼ်ႇမိုဝ်းၵၼ်ဝႆႉၵႅၼ်ႇၵႅၼ်ႇ။ ၽႅၼ်ႇလိၼ်ႁဝ်းၼႃႇ ဢမ်ႇလူဝ်ႇလၢတ်ႈထိုင်ဢဝ်လွင်ႈၵွၼ်းၶေႃ။ မၼ်းတေၵွၼ်းၶေႃမႃးႁင်းၵူၺ်းငႆႈ ပေႃးႁဝ်းလႆႈဢုပ်ႉပိူင်ႇ ပဵၼ်လူင်ပွင်ၸိုင်ႈ ႁဝ်းၶႂ်ႈပူၵ်းပွင်သဵၼ်ႈတၢင်းႁဝ်းတီႈလႂ် ၶႂ်ႈပူၵ်းပွင်ၾႆးၾႃႉႁဝ်းတီႈလႂ် ၶႂ်ႈပူၵ်းပွင်ႁူင်းႁဵၼ်းႁဝ်းၶႃႈတီႈလႂ် ၶႂ်ႈပူၵ်းပွင်ပၢႆးပိင်ႇၺႃႇတီႈလႂ် ၶႂ်ႈပူၵ်းပွင်ႁူင်းယႃႁဝ်းတီႈလႂ် ႁဵတ်းလႆႈမူတ်းဢႃႈ ပေႃးပဵၼ်လူင်ပွင်ၸိုင်ႈၼႆၼႆႉ။ တႄႇဝႃႈ ႁဝ်းလူဝ်ႇမီးၼႃႈတီႈၼႆႉ တႃႇတေလႆႈၸိူင်ႉၼႆ တပ်ႉသိုၵ်းလူဝ်ႇလႆႈၵႅၼ်ႇၶႅင်ၶႃႈ။ ၵူႈဝၼ်းၼႆႉ ပဵၼ်တပ်ႉသိုၵ်းၵေႃႈ မိူၼ်ၸိူင်ႉၶႄႇၼႆႉ ဢဝ်ငိုၼ်းပၼ်ၵေႃႉၼႆႉ ႁႂ်ႈၵႂႃႇၽိတ်းၵေႃႉၼၼ်ႉၼႃႇ။ ပေႃးၵေႃႉၼႆႉလႆႈၵိၼ်ၼမ်ဢႃႈ ၵေႃႉၼႆႉၵေႃႈ ၶိုၼ်းၵႂႃႇၽိတ်းၶိုၼ်းၵေႃႉၼႆႉ။ ႁဵတ်းၼင်ႇၼႆ မိူဝ်ႈလဵဝ်ၼႆႉ လႅၼ်ႈၸွမ်းထူင်ငိုၼ်းၶႄႇ မိူဝ်ႈလဵဝ် ၸုမ်းလႂ်ၵေႃႈ ယွၼ်ႉပိူဝ်ႈၸိူင်ႉၼၼ်ၼႃႇဝႃႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈၼႃႇၼႆႉ ပႆႇႁၼ်သဵၼ်ႈတၢင်းဢွၵ်ႇမၼ်းလႆႈငၢႆႈ။ ပေႃးၸူဝ်ႈၵႃႈႁဝ်းတိုၵ်ႉမီးၸုမ်းယိပ်းၵွင်ႈ ၶိုၼ်ႈလွင်ႈသၢင်ႈလၢဝ်ႉ သၢင်ႈလၢဝ်ႉ ယူႇယူႇၵႂႃႇမႃး ယူႇယူႇမႃး ဢဝ်ၼႃႈဢဝ်ၼဵၼ်ၸူးၵၼ်ၼႆတႄႉၵေႃႈ ဢၼ်ၼၼ်ႉ ႁဝ်းတိုၵ်ႉလဵၼ်ႈၸွမ်းၵူၼ်းၶႄႇလႄႈ ၵူၼ်းသိုၵ်းမၢၼ်ႈၵူၺ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ်ၶႃႈၼေႃႈ။ မႂ်ႇသုင်သေၵမ်းၶႃႈ။